ၼင်ႈၽႃႇဝၼႃႇ သဵင်ၽႃႇသႃႇၶိုၼ် 3 ၸူဝ်ႈမူင်းတဵမ်။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတိ ဝၼ်းယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတိ ဝၼ်းယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတိ ဝၼ်းယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼႆႉ ၶေႃႁႂ်ႈပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼႆႉ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼႆႉ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႇၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃႇပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူဝ်ႇၸႃႇ ၽိတ်းလႄႈ ၵႃႇတမ်ႇ ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈမီးၼၼ်ႉလႆႈ တမ်ႇမႃႇပေႃးၼိပ်ႉပၢၼ်ႇ သဝႆႉသေ ႁႂ်ႈထၢၼ်ႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ တမ်ႇမႃႇပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႆႉတႃႇမိူဝ်းၼႃႈ ႁႂ်ႈၸဝ်ႈမၼႃႇ ဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ တေႃႇၸၢၵ်ႇၼႆႉပႆ ႁဝ်းၵေႃႈတေလႆႈတင်ႈသၸ်ႉၸဢထိတ်ႉထၢၼ်ႇ ဢဝ်ၽြႃးၵမ်ႇမထၢၼ်ႇ ဝိပသ်သၼႃႇၺၢၼ်ႇၵဝ်ႇလူင်ၵွၼ်ႇ ၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်း တင်ႈၸိတ်ႉတင်ႈၸႂ် လႄႈၵေႃႈ ဝႃႈၸွမ်းၵၼ်။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃတင်ႈၸိတ်ႉတႃႇတိထၢၼ်ႇ ဢဝ်ယၢင်ႇၽြႃးၵမ်ႇမထၢၼ်ႇ ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႇလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇ ပဵၼ်ၶွင်ဢၼ်လီၵူဝ်မၢၵ်ႈၼႃႇ။ သီႇ ဢႃႇတိၼုဝႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ထိုင်ၵႂၢမ်းပိူဝ်ႇၼၢႆႇ ၼႂ်းဝတ်ႉတသူင်သၢၼ်။ ႁွၵ်ႈ မုၼ်ၸီႇတုၵႃႇမယတႃႇယၼ်ႇ လုၶိတ်ႉၶႃႉၼိင်ႇႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ်။ ၸဵတ်း ပတိသင်ႇၶႃႇၼုပတ်ႉသၼၺၢၼ်ႇ လုၶိတ်ႉၶႃႉၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ်။ ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ လုၶိတ်ႉၶႃႉၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်ဢမ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ လုၶိတ်ႉၶႃႉၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသၸ်ႉၸ၊ သွင် သမုတယသၸ်ႉၸ၊ သၢမ် မၵ်ႉၵသၸ်ႉၸ၊ သီႇ ၼိရေႃးထသၸ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင် ၼိုင်ႈ ႁႃဢၼတ်ႉတႃႇ၊ သွင် ႁၼ်ဢၼတ်ႉတႃႇ၊ သၢမ် တတ်းဢတ်ႉတႃႇ၊ သီႇ ထိုင်ဢမတမႁႃႇၼိရပၢၼ်ႇ ၵႅဝ်ႈလူင်ယိင်ႈလူင်ၽႃႇသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝၼ်းၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃ ထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၶႃသၢႆႉ ထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တင်ႈဝႆႉၼိူဝ်တၵ်းႁဝ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇ ယႃႇပေယၢၼ်ၵူၼ်း။ ပေႃးယဝ်ႉၼႆၵေႃႈ ႁႂ်ႈႁဝ်း လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၼ်ႇၺႃႇ ၽင်ႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆႉ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၼ်ႇၺႃႇ ပိၸႃႇရၼႃႇလူတီႈၸႂ်ၼႆႉ ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၵိူတ်ႇၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇဝႅပ်ႇတၢႆၼႆႉ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်း တီႈဢၼ်လူမ်းထူၺ်ႈၸႂ်ၼၼ်ႉ လွၵ်းလွၵ်းလၢႆးလၢႆး ဢမ်ႇၸႂ်ႈ။ ႁႂ်ႈႁဝ်းမီးပၼ်ႇၺႃႇ ပိၸႃႇရၼႃႇလူ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၸွင်ႇမၼ်းပဵၼ်ၶွင်ႁဝ်းတႄႉ။ ဢမ်ႇထဝ်ႈၵေႃႈ ထဝ်ႈမႃးၵူႈဝၼ်း၊ ဢမ်ႇပဵၼ်ၼႆၵေႃႈ ပဵၼ်မႃးၵူႈဝၼ်း၊ ဢမ်ႇတၢႆၼႆၵေႃႈ ၵႃႈတေလႆႈတၢႆဢႃႈ၊ မိူဝ်ႈၽုၵ်ႈၵေႃႈ မိူဝ်ႈႁိုဝ်းဢႃႈ၊ ဢမ်ႇဝၼ်းၼႃႈၵေႃႈ ပၢတ်ႇၼႃႈ၊ ဢမ်ႇလိူၼ်ၼႃႈၼႆၵေႃႈ ဢမ်ႇလိူၼ်ၼႆႉၵေႃႈ တေပဵၼ်လိူၼ်ၼႃႈ၊ ဢမ်ႇပီၼႆႉၵေႃႈ တေပဵၼ်ပီၼႃႈ၊ မၼ်းထိုင်တီႈတၢႆမၼ်းမၼ်းတင်းၼၼ်ႉ။ ပေႃးၸိူင်ႉၼၼ် ႁဝ်းမႃးပိၸႃႇရၼႃႇ ၶႆႈၶူၼ်ႉတူၺ်း ၼႃႇ တင်ႈတႄႇႁူဝ်ထိုင်တိၼ်ၼႆႉ ဢီႈသင်ၵေႃႈ မၼ်းမိူၼ်ၵဝ်ႇ။ ပေႃးၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈ ၵိူင်းၼႆဝႃႇ။ ၵိူင်းၼႆႉ ပွင်ႇဝႃႈ မၼ်းၸၢႆႇၼၼ်ႉၼႃႇ၊ ၵမ်းၶိုၼ်းႁွင်ႉဝႃႈ ၸၢႆႇဝႃႇ။ ပိူၼ်ႈၸင်ႇတေဝႃႈ ၸၢႆႇၵေႃႈၸႂ်ႈ လႅမ်ၵေႃႈၸႂ်ႈ လွင်ႇၵေႃႈၸႂ်ႈၼႃႇ။ မိူၼ်ၼင်ႇႁဝ်း ပတိပတ်ႉၵၼ်ထိုင်မႃးယဝ်ႉ ၼႂ်းလွင်ႈ 9 ဝၼ်းၼႆႉ ၼႆႉပိူၼ်ႈႁွင်ႉဝႃႈ လွင်ႇလႄႈလႅမ်ၼၼ်ႉ ဢဝ်တင်ႈတႄႇ လိူၼ်လွင်ႈ 1 ၶမ်ႈ တေႃႇထိုင်လိူၼ်လပ်းၼၼ်ႉ ၼႆႉ ဢသၢၵ်ႈသၢႆၸႂ်ႁဝ်းၵေႃႈ မိူၼ်ၸိူင်ႉၼၼ်ၼႃႇ။ မၼ်းလွင်ႇမႃးၵူႈဝၼ်းဝၼ်း ဢၼ်ဝႃႈထဝ်ႈၵႄႇမႃးလႄႈ တီႈၼုမ်ႇမႃးဢမ်ႇၸႂ်ႈ၊ ထဝ်ႈၵႄႇမႃးၼႆႉၵေႃႈ တၢင်းပဵၼ်ၼႆႉ သမ်ႉတေၵႄႇလူင်းၵေႃႈ သမ်ႉဢမ်ႇၸႂ်ႈ။ ႁူႉဝႃႈထဝ်ႈၵႄႇမႃးၼႆႉၵေႃႈ ထဝ်ႈမႃး ဢီႈသင်ၵေႃႈ ဢမ်ႇမိူၼ်ၵဝ်ႇ။ တၢင်းပဵၼ်တၢင်းၶႆႈၼၼ်ႉၵေႃႈ ၼမ်မႃးၸွမ်းဢႃႈ။ ပေႃးၸိူင်ႉၼၼ် ပေႃးထဝ်ႈမႃးၵေႃႈ မိူၼ်ႁူၼၼ်ႉ မၼ်းလီသင်ႁဵတ်းၼႃႇ။ မီးႁူၵေႃႈၼူၵ်ႇၵၼ်ၼႃႇ။ ၵူႈပွၵ်ႈတႄႉ ႁူလႅတ်းႁူသႅဝ်းယူႇ။ ႁဵတ်းပႆႁဵတ်းမႃး ႁူၼႆႉၼူၵ်ႇဢႃႈ ပိူၼ်ႈဢူႈသင်ၵေႃႈ ဢမ်ႇယိၼ်းၼႃႇ။ တႄႉႁွင်ႉသႂ်ႇႁႅင်းႁႅင်းၵွၼ်ႇ ၸင်ႇတေယိၼ်းၵေႃႈမီး။ ႁဵတ်းပႆႁဵတ်းမႃးၼႆႉ တႃၼႆႉၵေႃႈ ၵွႆႈမူဝ်းမႃး။ ၵူႈပွၵ်ႈတႄႉ တူၺ်းၵႆၵႆၵေႃႈႁၼ်ၼေႃႈ။ ႁဵတ်းပႆႁဵတ်းမႃး ဝႃႈသွင်ဝႃႈၵေႃႈ ဢမ်ႇၶႂ်ႈႁၼ်ယဝ်ႉဢႃႈ။ ၵေႃႈၼႆႉ သၢမ်မႃးၼႆႉၵေႃႈ ၶဵဝ်ႈၼႆႉၵေႃႈ ဝၢင်းဢႃႈ။ တၢင်းၼိူဝ်တၢင်းတႂ်ႈ မၼ်းၸႂ်ႉမႃးႁိုင်ဢဝ်လူးၼေႃႈ။ ၵဵဝ်ႇပႆၵဵဝ်ႇမႃးၵေႃႈ ပဵၼ်ၶဵဝ်ႈဝၢင်းဢႃႈၼႃႇ၊ ပႆသႂ်ႇၶဵဝ်ႈဢတု။ မၼ်းၸႂ်ႈၵေႃႈ ပေႃးၶဵဝ်ႈဝၢင်း ၶဵဝ်ႈဢမ်ႇလီမႃးၼႆႉၵေႃႈ ပေႃးပႆၵဵဝ်ႇ ပႆၶမ်ၶဵဝ်ႈၼႆႉၵေႃႈ ၸဵပ်းၼၼ်ႉၼႃႇ။ ၵိၼ်သင်မႃးၵေႃႈ ၸဵပ်း။ ၼိူဝ်ႉတူဝ်ႁဝ်းၼၼ်ႉၵေႃႈ ႁဵဝ်ႇမႃး ၵူႈမိူဝ်ႈၵူႈဝၼ်းၼႃႇ၊ မၼ်းၸႂ်ႈၼုမ်ႇမႃးလူး။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်း မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆပႆမႃးမႃးၵေႃႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းၼၼ်ႉၼႃႇ ၼွၼ်းၵေႃႈၶၢင်း ၵိၼ်ၵေႃႈၶၢင်းၼၼ်ႉၼႃႇ ပႆၵေႃႈၶၢင်းၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၼႃႇ ယင်းၵေႃႈမၼ်းမိူၼ်ၵဝ်ႇဢႃႈ ၶိူင်ႈမၼ်းၶႂ်ႈၵွႆမူတ်းယဝ်ႉၼႃႇ ပေႃးပဵၼ်ၶိူင်ႈၸၢၵ်ႈၵေႃႈ မၼ်းမႃးႁိုင်ယဝ်ႉၼႃႇ မၼ်းပဵၼ်ၶိူင်ႈၵဝ်ႇယဝ်ႉဢႃႈ မၼ်းပေႃးၶႂ်ႈၸႂ်ႉလႆႈယဝ်ႉဢႃႈ ၼွတ်ႉမၼ်းလူမ် ၶိူင်ႈမၼ်းၶႂ်ႈၶီႈမဵင်ႇမူတ်းယဝ်ႉၼႃႇ လိူဝ်သေလူဝ်ႇပဵၼ်ဢၼ်မႂ်ႇဢႃႈ ပဵၼ်ဢၼ်ၵဝ်ႇ ဢဝ်ဢၼ်ၵဝ်ႇဢွၵ်ႇသႂ်ႇၵေႃႈဢမ်ႇလႆႈဢႃႈ မၼ်းမိူၼ်ၵဝ်ႇ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းလူဝ်ႇပဵၼ်ဢၼ်မႂ်ႇၼၼ်ႉ ႁႂ်ႈမၼ်းလီလိူဝ်ၼႆႉထႅင်ႈၼၼ်ႉၼႃႇ။ ၸင်ႇဝႃႈ ႁဝ်းၸင်ႇတေမႃးဢွၼ်ၵၼ်ပတိပတ်ႉ ႁဝ်းတေပိုင်ႈဢိင်လိူဝ်တႃႇၼဢၼ်ၼိုင်ႈဢၼ်လဵဝ်ၼႆႉၵေႃႈ မၼ်းပဵၼ်တီႈဢၼ်ယဝ်ႉၵၼ်။ ဢၼ်တႃႇၼဢၼ်ႁဝ်းလႆႈလူလႆႈတၢၼ်းၼၼ်ႉ ၵူၼ်းႁဝ်းၼႆႉ ပေႃးမၼ်းပဵၼ် မၼ်းၸဵပ်း မၼ်းၶႆႈမႃး ယူႇဢမ်ႇလီမႃးၼၼ်ႉ တၢင်းတၢၼ်းဢၼ်ႁဝ်းလႆႈတၢၼ်းဝႆႉၼၼ်ႉၼႃႇ လိုမ်းပႅတ်ႈမူတ်းယဝ်ႉ မၼ်းၶုၵ်းၸႂ်လႆႈဝႃႈ ႁဝ်းလႆႈတၢၼ်းသင်ဝႆႉၵေႃႈ သိၼ်တီႈဢၼ်ႁဝ်းယၢမ်ႈၵမ်ၼၼ်ႉ သိၼ်ပဵၼ်သင် ဢီႈသင်ပဵၼ်သိၼ် ႁဝ်းၵေႃႈဢမ်ႇႁူႉလူး။ ပိူၼ်ႈၵမ်ၵေႃႈ ၵမ်ၸွမ်းပိူၼ်ႈၸိူင်ႉၼၼ်ၼႃႇ၊ ပိူၼ်ႈပၼ်ၵေႃႈ ဢဝ်ဝႆႉၼၼ်ႉၼႃႇ။ ဢမ်ႇမီးၵေႃႈ သမ်ႉပႆၶေႃၼၼ်ႉၼႃႇ။ ၵွပ်ႈပိူဝ်ႈသိၼ်ၼႆႉ မၼ်းပဵၼ်သင်ၼႆ ႁဝ်းၵေႃႈဢမ်ႇႁူႉၼႆႉ။ ပေႃးထိုင်မိူဝ်ႈၸမ်တေတၢႆမႃးၼႆႉ ဢၼ်ႁဝ်းလႆႈၵမ်သိၼ်ၵမ်ထမ်းဝႆႉၼႆႉ ႁဝ်းလိုမ်းပႅတ်ႈမူတ်းဢႃႈ။ သိၼ်ပဵၼ်ၸိူင်ႉႁိုဝ်ၵေႃႈ တၢင်းၼႆႉ သမထၼႆႉ ႁဵတ်းႁႂ်ႈႁဝ်းၸႂ်ၼိမ်ၼႆႉ ႁဝ်းဝႃႈ သုတ်ႇမုၼ်းလႄႈသင်ၼႆႉ ပဵၼ်သမထၼင်ႇၵဝ်ႇ။ တဵဝ်းၸွမ်ၶွမ်လႄႈသင်ၼႆႉၵေႃႈ ပဵၼ်သမထၼင်ႇၵဝ်ႇ။ ၼင်ႈၵတ်းၵတ်းယဵၼ်ယဵၼ်ၼႆႉၵေႃႈ ပဵၼ်သမထၼင်ႇၵဝ်ႇ။ ၵူၺ်းၵႃႈ သမထသမ်ႉပဵၼ်ၸိူင်ႉႁိုဝ်၊ ဢၼ်လႂ်ပဵၼ်သမထ ဢၼ်လႂ်သမ်ႉပဵၼ်ဝိပသ်သၼႃႇၼႆႉၵေႃႈ ႁဝ်းၵေႃႈယၢမ်ႈယႅၵ်ႈလႄႈ မၢင်ပွၵ်ႈႁဝ်းႁဵတ်းမႃးပဵၼ် 10 ပီ 20 ပီၼၼ်ႉ ပေႃးႁႂ်ႈပိူၼ်ႈမႃးထၢမ်ႁဝ်းၼၼ်ႉ သမထၼႆႉပဵၼ်သင် ဝိပသ်သၼႃႇၼၼ်ႉလူး သမ်ႉပဵၼ်သင်ၼႆႉၵေႃႈ ႁဝ်းၵေႃႈတေဢမ်ႇတွပ်ႇလႆႈဢႃႈ။ ၵွပ်ႈပိူဝ်ႈပိူၼ်ႈႁဵတ်းၵေႃႈ ႁဝ်းၵေႃႈႁဵတ်းၸွမ်းပိူၼ်ႈၼၼ်ႉၼႃႇ။ ဢီႈသင်ပဵၼ်သင်ၵေႃႈ ႁဝ်းဢမ်ႇႁူႉၼၼ်ႉၼႃႇ။ ပေႃးၸိူင်ႉၼၼ်ၼႆႉ ႁဝ်းတေပိုင်ႈဢိင်တႃႇၼ ၽၢၵ်ႇၵၢၼ်လဵဝ်ၵူၺ်းၼႆႉၵေႃႈ မၼ်းပဵၼ်တီႈယဝ်ႉဝႃႈ၊ မၼ်းၸႂ်ႈဢွၼ်ႁဝ်းတေပူၼ်ႉတုၵ်ႉၶလႆႈဝႃႈ။ မၼ်းမီးတူဝ်ယၢင်ႇတူဝ်တႅၵ်ႇၸိူင်ႉႁိုဝ်ၼႆၼႆႉ မိူၼ်ၼင်ႇၼၢင်းမၼ်ႇလိၵႃႇၼၼ်ႉၼႃႇ ၵေႃႈပဵၼ်မႁႃႇတေႇဝီႇၶွင် ၶုၼ်ႁေႃၶမ်း ပသဵၼ်ႇတိၵုသရမင်ႇ ၼႂ်းမိူင်းသႃႇဝတ်ႉထိၼၼ်ႉ။ ၵွပ်ႈပိူဝ်ႈၼႆ မၼ်းဢွၼ်ႁူဝ်ပိူၼ်ႈလူပိူၼ်ႈတၢၼ်းၼၼ်ႉၼႃႇ၊ ဢွၼ်ႁူဝ်ၶုၼ်ႁေႃၶမ်းလူလူတၢၼ်းတၢၼ်းၼၼ်ႉ ၵွပ်ႈပိူဝ်ႈမိူဝ်ႈၶိင်ႇၼၼ်ႉၼၼ်ႉ ၼႂ်းမိူင်းသႃႇဝတ်ႉထိၼၼ်ႉ ပိူၼ်ႈဢွၼ်ၵၼ်ပဵၼ်ပွႆးလူပွႆးတၢၼ်း။ ၸဝ်ႈသင်ႇၶ ၸဝ်ႈၽြႃးဢရႁၼ်ႇၶဝ် ၽြႃးပုတ်ႉထၸဝ်ႈပဵၼ်ၵဝ်ႉ ဢွၼ်ၵၼ်ပၢင်ဝႆႉဝႃႈ ၶႄႇၶဵင်ႇၵၼ်ဝႃႈၼႆ ၶွၼ်ႈဝၢၼ်ႈၶွၼ်ႈမိူင်းၵေႃႈ ၶႄႇၶုၼ်ႁေႃၶမ်းၼင်ႇၵဝ်ႇဝႃႈ ဢမ်ႇၸွပ်ႈဝႃႈ။ ၶုၼ်ႁေႃၶမ်းတၢၼ်းလႆႈၵေႃႈ ႁဝ်းၵေႃႈတၢၼ်းလႆႈၵႂႃႇ။ ႁဝ်းၵေႃႈယႃႇပေၸွပ်ႈၼၼ်ႉၼႃႇ။ မၼ်းယႂ်ႇၶိုၼ်ႈၵေႃႈ မၼ်းပဵၼ်ဢၼ်ၶွၼ်ႈၼမ်ၵႂႃႇၼႆ ၶဝ်ၵေႃႈဢွၼ်ၵၼ်တၢၼ်းဝႃႈၼႆ။ ပေႃးမိူဝ်ႈၼႆႉ ၶုၼ်ႁေႃၶမ်းတၢၼ်းၼၼ်ႉၼႆႉ မိူဝ်ႈၽုၵ်ႈမႃးသမ်ႉ တၢၼ်းလိူဝ်ၶုၼ်ႁေႃၶမ်းထႅင်ႈဝႃႈ ယႃႇလိူဝ်ၶုၼ်ႁေႃၶမ်းထႅင်ႈဝႃႈ။ ပေႃးမိူဝ်ႈၽုၵ်ႈၵေႃႈ ၶဵင်ႇၵၼ်ပႆ ၶဵင်ႇၵၼ်မႃးၼႆ ၶုၼ်ႁေႃၶမ်းၶႂ်ႈၵၢၼ်ႇဢဝ်ဢႃႈ၊ မၼ်းၼင်ႈဢဝ်ၵွၵ်းယွၵ်းဝႆႉၼၼ်ႉၼႃႇ။ ၸႂ်ဢမ်ႇလီဝႃႈ၊ မၼ်းၸၢင်ႈပဵၵ်ႇႁဝ်းယဝ်ႉ ၵူၼ်းဝၢၼ်ႈၵူၼ်းမိူင်းၼႆႉ ၼႆဝႃႈ။ သမ်ႉၶဵင်ႇတၢၼ်း သမ်ႉၶႂ်ႈတၢၼ်းၼိူဝ်ပိူၼ်ႈၼၼ်ႉၼႃႇၼေႃႈ။ ၵေႃႈၼႆႉၵေႃႈ ပဵၼ်ၼၢင်းတေႇဝီႇ မၼ်ႇလိၵႃႇၼၼ်ႉၼႆႉ မၼ်းၸင်ႇလႆႈမႃးထၢမ်ၸဝ်ႈၽူဝ်မၼ်းၼၼ်ႉၼႃႇ။ ၸဝ်ႈပီႈ မီးလွင်ႈတၢင်းသင် ယင်းမႃးၼင်ႈငဝ်ဝႆႉၸိူင်ႉၼႆ၊ မီးသင်ပေႃးၸႂ် မီးသင်ထုၵ်ႇၸႂ်ၼႆဝႃႈ မီးသင်ၼႅင်ၸႂ်ၼႆ။ ၵေႃႈလွင်ႈတၢၼ်းၼၼ်ႉ ၸင်ႇမီးသင်ၼႆဝႃႈ ဢီႈသင်လႃႇ တၢၼ်းသင်ၼႆဝႃႈ။ ၶွင်ႁဝ်းတၢၼ်းဢၼ်ၼႆႉၼႆၵေႃႈ ၵူၼ်းမိူင်းၼႆႉ ႁိမ်တၢၼ်းႁဝ်းတိၵ်းတိၵ်းဝႃႈ ႁဝ်းဢမ်ႇမေႃပေႉႁဝ်းဢိတ်းပွၵ်ႈ။ တၢၼ်းလီတေႃႇႁဝ်းတိၵ်းတိၵ်းဢႃႈ ဢမ်ႇၸၢင်ႈႁဵတ်းၸိူင်ႉဢႃႈ။ ၶဝ်ႈၽၵ်းၼၼ်ႉၼႃႇ ဝူၼ်ႉပေႃးတိူၵ်ႈဢႃႈ ဢၼ်မိူၼ်မႄႈၶူဝ်ႁဝ်းႁဵတ်းၽၵ်းၼၼ်ႉၼႃႇၼေႃႈ။ ပေႃးတေလဵင်ႉမိူဝ်ႈၽုၵ်ႈၼႆႉ ၶဝ်ပေႃးလူဝ်ႇၸဵၼ်ႇၸႃႇဝႆႉဢဝ် လူဝ်ႇၵူဝ်မၼ်းမိူၼ်ၵၼ်တိၵ်းတိၵ်းၼၼ်ႉၼႃႇ။ ပေႃးမိူဝ်ႈၽုၵ်ႈ လဵင်ႉဢၼ်ၵဝ်ႇဢၼ်လဵဝ် သမ်ႉၵူဝ်ယေႃးၵီႇၶဝ်ဢိမ်ႇဢႃႈ ၶဝ်ၵေႃႈသမ်ႉယၢပ်ႇလိူဝ်ႁဝ်းၵွၼ်ႇဝႃႈၼၼ်။ ၶဝ်တေသိုဝ်ႉၽၵ်းမႃးလဵင်ႉ မႃးလုမ်းလႃးႁဝ်းၼႆႉၵေႃႈ ငၢႆႈငၢႆႈဝႃႈၼႆ။ ဢၼ်ၶဝ်မႃးႁဵတ်းဝေႇယႃႇဝဵတ်ႉၸ ႁဵတ်းပေႃႈၶူဝ်မႄႈၶူဝ်ၼႆႉၵေႃႈ ပေႃးပဵၼ်ၶဝ်ႈတႄႉ မၼ်းယၢပ်ႇဢႃႈ လူဝ်ႇႁုင်ၶဝ်ႈတိၵ်းတိၵ်းၵူၺ်းလူးၼေႃႈ။ ၵူၺ်းၵႃႈ ၽၵ်းၼႆႉ ၼင်ႇႁိုဝ်မၼ်းတေဢမ်ႇသမ်ႉၵၼ် မိူဝ်ႈၽုၵ်ႈမႃး တေလႆႈလဵင်ႉသင်ၽွင်ႈၼၼ်ႉၼႃႇ၊ မိူဝ်ႈႁိုဝ်းမႃးလူး သမ်ႉတေလႆႈလဵင်ႉသင်ၽွင်ႈၼႆၼၼ်ႉၼႃႇ။ ၼႆႉၵေႃႈ ၶဝ်ပေႃးႁၢင်ႈႁႅၼ်းဝႆႉယဝ်ႉဢႃႈ။ ပေႃးၸိူင်ႉၼၼ်ၼေႃႈ ၵူဝ်ဝႃႈမၼ်းမိူၼ်ၵဝ်ႇမိူၼ်လဵဝ်လႄႈ ၵူဝ်ၽူႈမႃးပတိပတ်ႉၼၼ်ႉ မေႃဢိမ်ႇ ၵူဝ်ဢမ်ႇမီးႁႅင်းႁဵတ်းၵၢၼ်တြႃးဝႃႈ။ ၸင်ႇပဵၼ်ၸိူင်ႉၼၼ် ၶဝ်ၵေႃႈပႃးၸႂ်ပႃးၶေႃး လႄႈ ၶတ်းၸႂ်ႁဵတ်းၵေႃႈ တေၶႂ်ႈဝႃႈပဵၼ်ၸိူင်ႉၼၼ် ၼင်ႇၵဝ်ႇၵႃႈႁဝ်းဝႃႈ ၶေႉၶဵင်ႇၵၼ် လူႇၵၼ်တၢၼ်းဝႃႈ။ မၼ်းတေပႆယၢပ်ႇသင် ၸဝ်ႈပီႈ ၶႃႈၼၢင်းတေၶိုင်ၵႄႈၼႆဝႃႈ ၶႃႈၼၢင်းတေၸတ်းၵၢၼ်ၵႄႈၼႆဝႃႈ။ လွင်ႈတၢၼ်းၼႆႉ ဝႆႉပဵၼ်ပုၼ်ႈၽွၼ်းၶႃႈၼၢင်းလူး။ ဢၼ်ၶဝ်ဢမ်ႇၶေႉၶဵင်ႇၼႆႉ မၼ်းတိုၼ်းမီးၼႆဝႃႈ မၼ်းမီးလႆႈယူႇၼႆဝႃႈ။ ၵွပ်ႈပိူဝ်ႈသင်ၼႆၼႆႉ မၼ်းၵေႃႈမႃးလူႇမႃးတၢၼ်းယဝ်ႉ ပၢင်းဢဝ်ၽြႃးသင်ႇၶႃႇ တီႈပဵၼ်ၽြႃးရႁၼ်းသဵင်ႈသဵင်ႈၼႆႉ 500 ဝႃႈ မီးၽြႃးပုတ်ႉထၸဝ်ႈပဵၼ်ပထၢၼ်းဝႃႈ။ ပေႃးဢမ်ႇပဵၼ်ၽြႃးရႁၼ်းၼႆႉ ဢမ်ႇပၢင်းဝႃႈ။ တွၼ်ႈၼႆႉပဵၼ်ၽြႃးရႁၼ်းၼႆႉ ပၢင်းမႃးမူတ်းဢႃႈ။ ပၢင်းမႃးယဝ်ႉ သမ်ႉႁႂ်ႈၶီႇၸၢင်ႉသဵင်ႈသဵင်ႈဝႃႈ။ ၼိုင်ႈၸဝ်ႈၼႆႉ ႁႂ်ႈၶီႇၸၢင်ႉၼိုင်ႈတူဝ်ဝႃႈ။ ယဝ်ႉၵေႃႈ ၶွၼ်ႈပႆၸွမ်းၼၼ်ႉၼႃႇ ၵၢင်ႈၸွင်ႈငိုၼ်းၸွင်ႈၶမ်းပၼ်ဝႃႈ။ ဢၼ်ၼႆႉ ၶွၼ်ႈဝၢၼ်ႈၶွၼ်ႈမိူင်းၶဝ် ဢမ်ႇႁဵၼ်းလႆႈၼႆဝႃႈ ၶဝ်ယင်းဢမ်ႇမီးၸၢင်ႉၼႆဝႃႈ။ ၵႃႈၼႆႉ ပေႃးပၢင်းမႃးယဝ်ႉ ဢဝ်မႃးၼႂ်းႁေႃၼၼ်ႉၼႆၵေႃႈ ဢၼ်ၵိၼ်ၶဝ်ႈ ပဵၼ်ဝၢၼ်ၶဝ်ႈၽၵ်းၸိူဝ်းၼၼ်ႉ ဝၢၼ်ၶဝ်ႈဝၢၼ်ၽၵ်းၸိူဝ်းၼၼ်ႉၵေႃႈ ဢဝ်ၶမ်းႁဵတ်းသဵင်ႈသဵင်ႈဝႃႈ၊ ၸွၼ်ႉၵေႃႈပဵၼ်ၶမ်းဝႃႈ ဝၢၼ်ၵေႃႈပဵၼ်ၶမ်းဝႃႈ။ ဢမ်ႇၸႂ်ႈဝႃႈ ႁိုဝ်ႁဵၼ်းၶဝ်ၼႃႇ ႁဝ်းဝႃႈ ဢၼ်ၼၼ်ႉပိူၼ်ႈမီးၼၼ်ႉၼေႃႈ။ ၵမ်းမၼ်းႁၢႆ ဢဝ်ငိုၼ်းဢဝ်ၶမ်းမႃး တႄႉဢမ်ႇလႆႈ မၼ်းလီ ႁဝ်းမႃးပတိပတ်ႉတႄႉ ငိုၼ်းၵေႃႈ ႁဝ်းယင်းဢမ်ႇလီဢဝ်မႃး၊ ထိုင်ဢဝ်မႃး ၶူဝ်းငိုၼ်းၶူဝ်းၶမ်းၵေႃႈ ႁဝ်းယင်းဢမ်ႇလီသႂ်ႇၼႃႇ။ မၼ်းၵူဝ်ၸၢင်ႈမႃးႁၢႆၼၼ်ႉၼႃႇ။ မၼ်းပေႃးၶႂ်ႈလီသေ တီႈႁဝ်းမီးသိၼ် ႁဝ်းသိၼ်ဢဝ်လူး ႁဝ်းတေမႃးယွင်ႈၶူဝ်းငိုၼ်းၶူဝ်းၶမ်းၵေႃႈ မၼ်းၸၢင်ႈထုၵ်ႇ ၵူဝ်မၼ်းၸၢင်ႈႁၢႆပႆ။ ဢၼ်ၼႆႉ ႁဝ်းဝႃႈ ၶႆႈၼႄလွင်ႈတၢင်း တီႈဢၼ်မၼ်းမီးတႄႉၼၼ်ႉၼႃႇၼေႃႈ။ ၼႂ်းမိူင်း ၼႂ်းႁေႃ ၼႂ်းမိူင်းသႃႇဝတ်ႉထိၼၼ်ႉ ပဵၼ်ၸိူင်ႉၼၼ်။ ပဵၼ်ဝၢၼ်ငိုၼ်းဝၢၼ်ၶမ်းမူတ်းဝႃႈ။ ၵမ်းၼႆႉ လိူဝ်သေၼၼ်ႉၵႃႈၼႆႉ သမ်ႉဢဝ်ၽူႈယိင်းၼႆႉလႄႈ ယူႇၼႂ်းၵၢင်ၸဝ်ႈသင်ႇၶႃႇႁဝ်းၼၼ်ႉ ယူႇၸမ်ၵႆၵႃႈႁိုဝ်ၼၼ်ႉၵေႃႈ ႁဝ်းဝႃႈ။ ယဝ်ႉၵေႃႈ ဢဝ်မႆႉၼမ်ႉသႃၼႆႉ မႃးၽူၼ်မႃး။ မိူဝ်ႈၵူႈပွၵ်ႈ မၼ်းမီးၼမ်ႉႁွမ် ပိူၼ်ႈၶိုတ်းၵၢပ်ႈၶိုတ်းပၢၼ် မိူၼ်မိူဝ်ႈလဵဝ်လူး။ ပေႃးမိူဝ်ႈလဵဝ်ၼႆႉ ပိူၼ်ႈတေဢဝ်ၼမ်ႉႁွမ်သႂ်ႇဢႃႈ။ ဢဝ်မႆႉၼမ်ႉသႃၼႆႉ မႃးၽူၼ်ဝႃႈ။ ပေႃးၽူၼ်ယဝ်ႉၼႆၵေႃႈ ဢၢႆႁွမ်ၼမ်ႉသႃၼႆႉ ပေႃးတဵမ်ပႆတီႈဢၼ်ႁူင်းသွမ်းၼၼ်ႉဝႃႈ။ တၢင်းႁဵတ်းၼၼ်ႉ ၵေႃႈၼႆႉ သမ်ႉမႃးယူႇၸမ်မႄႈလႄႈ ဢဝ်ၶွၼ်ႈမႃးဝီပၼ် သေႇသေႇ မိူၼ်ႁဝ်းၽတ်ႉလွမ်းၼႆႉၼႃႇၼေႃႈ။ မိူဝ်ႈၵူႈပွၵ်ႈ ပိူၼ်ႈဢဝ်ၶွၼ်ႈဝီဝႃႈ။ ပေႃးမိူဝ်ႈလဵဝ်တႄႉၵေႃႈ ပိူၼ်ႈတေၸႂ်ႉဢႄးႁႃႉ ၸႂ်ႉၽတ်ႉလွမ်းႁႃႉၼၼ်ႉၼႃႇၼေႃႈ။ မၼ်းၵေႃႈမီးလၢႆၸိူဝ်ႉလၢႆလွင်ႈဢႃႈ မၼ်းၸင်ႇဝႃႈလႆႈဢႃႈ မၼ်းၼမ်ၼႃႇ။ ၽြႃးပုတ်ႉထၸဝ်ႈ ပေႃးယွင်ႈဝႃႈ ၵၢၼ်တၢၼ်းပွၵ်ႈၼႆႉၼႆႉ ဢမ်ႇမီးၽႂ်တေၶေႉၶဵင်ႇလႆႈဝႃႈ။ ၽြႃးပုတ်ႉထၸဝ်ႈ ၼိုင်ႈပႃးၼိုင်ႈသူၼႆႉ မၼ်းပဵၼ်လႆႈၼိုင်ႈပွၵ်ႈၵူၺ်းဝႃႈ။ ၸွင်ႇတေဢၼုမေႃးတၼႃႇပၼ်ၼၼ်ႉၼႃႇ။ ၵမ်းၼႆႉၵေႃႈ ၶုၼ်ႁေႃၶမ်းၵေႃႈ ၸင်ႇတေႁၢၼ်ႉၸႂ်ပႆလႄႈ ၵမ်းၼႆႉ ဢမ်ႇမီးၽႂ်ၶဵင်ႇတႄႉဢႃႈ။ မၼ်းၸႂ်ႈမဵဝ်းမီးၼႃႇ။ ၸၢင်ႉၶဝ်ၵေႃႈဢမ်ႇမီး ၶမ်းၶဝ်ၵေႃႈဢမ်ႇမီးလူး။ ၼၢင်းဢၼ်ႁၢင်ႈလီႁၢင်ႈငၢမ်းၼႆႉၵေႃႈ ဢမ်ႇမီးလူး။ ၼမ်ႉသႃၼႆႉ ယင်းႁႃယၢပ်ႇၵွၼ်ႇၼႃႇ။ မႆႉၸၼ်ႁွမ်ဢႃႈ။ ၼမ်ႉသႃၼႃႇ ပဵၼ်မႆႉၸၼ်ႁွမ်ၼႃႇ ၸၼ်ၶၢဝ်ၸၼ်လႅင်ၼၼ်ႉၼႃႇ။ မႃးသူၺ်ႇၵေႃႈ မိူၼ်သၼၵ်ႉၶႃးၼၼ်ႉၼႃႇ။ ပေႃးမၼ်းပဵၼ်မႆႉၸၼ်ႁွမ်တႄႉၼႆႉ ပေႃးမႃးသူၺ်ႇၵေႃႈ သႅဝ်ဢၢႆမၼ်းၼႆႉ ဢွၵ်ႇၵမ်းလဵဝ်။ ပေႃးမၼ်းၸႂ်ႈတႄႉၼႆႉ မႃးသူၺ်ႇၸိုင် မၼ်းဢွၵ်ႇသႅဝ်ဢၢႆမၼ်း။ ပေႃးမႃးသူၺ်ႇ ဢဝ်လွၼ်ႉမႃးသူၺ်ႇ ဢဝ်ၵႅၼ်မႃးသူၺ်ႇၵေႃႈ ဢၢႆႁွမ်မၼ်းၼႆႉဢွၵ်ႇဢႃႈ။ မႆႉၸၼ်ႁွမ်ၼၼ်ႉ ဢၼ်ၼႆႉ မၼ်းၸၢင်ႈႁဵတ်းလႆႈ ၸိုဝ်ႈဝႃႈ ၶွၼ်ႈဝၢၼ်ႈၵေႃႈ ၵၢၼ်တႄႉ ၶွၼ်ႈဝၢၼ်ႈၶွၼ်ႈမိူင်းၵေႃႈ ၶဝ်ဢမ်ႇႁဵတ်းလႆႈဝႃႈၼၼ်။ ၸင်ႇတေႁၢၼ်ႉၸႂ်လႄႈ ပေႃးၸႂ်ပႆဝႃႈၼၼ် ၶုၼ်ႁေႃၶမ်း။ ၵမ်းၼႆႉ ထိုင်မိူဝ်ႈမၼ်းၼၢင်း ၸမ်တေတၢႆမႃးၼႆႉ မၼ်းၶုၵ်းၸႂ်လႆႈဝႃႈၼႆ။ ၵၢၼ်ၼၼ်ႉ ႁဵတ်းတၢၼ်ႇၼႆႉၵေႃႈ ၽြႃးပုတ်ႉထၸဝ်ႈ ပေႃးယွင်ႈဝႃႈ တၢၼ်ႇၼၼ်ႉၼႆႉ မၼ်းမီးလႆႈပွၵ်ႈလဵဝ်ၵူၺ်း မၼ်းမီးၽႂ်တေမႃးယိူင်ႈလႆႈၼႆ။ ၵေႃႈ မၼ်းၶုၵ်းၸႂ်လႆႈဝႃႈ တၢင်းလီဢၼ်တီႈတူဝ်ၸဝ်ႈၵဝ်ႇ လႆႈႁဵတ်းဝႆႉလွင်ႈတၢၼ်ႇၼၼ်ႉ ပႆႇၶုၵ်းၸႂ်လႆႈၸိူင်ႉႁိုဝ်ၼႆ မိူဝ်ႈမၼ်းၼၢင်းဢၢပ်ႇၼမ်ႉၼၼ်ႉ မၼ်းသမ်ႉလဵင်ႉမႃဝႆႉတူဝ်ၼိုင်ႈ။ မႃၼႆႉၵေႃႈ မၼ်းပဵၼ်မႃႁၵ်ႉ မႃလီႁၵ်ႉၼၼ်ႉၼႃႇ မိူၼ်ႁဝ်းႁၼ်မိူဝ်ႈလဵဝ်ၼၼ်ႉၼႃႇ။ ပိူၼ်ႈၵႆႉလဵင်ႉမႃလဵင်ႉမႅဝ်းၼၼ်ႉ မၼ်းလီႁၵ်ႉလူး။ မႃၵေႃႈ ၵႃႈၶၼ်ပဵၼ်သႅၼ်ပဵၼ်လၢၼ်ႉၵေႃႈမီးလူး မႃမၢင်တူဝ်ၼႆႉ ဢဝ်မႃးလဵင်ႉၼႆႉ ပေႃးဝႃႈမၼ်းပႆဢၢပ်ႇၼမ်ႉ မၼ်းသမ်ႉၵႆႉဢဝ်ပႆဢၢပ်ႇၸွမ်းတိၵ်းတိၵ်းဝႃႈ ပႆလႅၼ်ႈၸွမ်းမႃၼၼ်ႉၼႃႇ။ ၵမ်းၼႆႉ ၶုၼ်ႁေႃၶမ်းသမ်ႉယူႇၼိူဝ်ႁေႃသဝ်လဵဝ်လႄႈ ၸၢႆႇလူင်းမႃး မႃးႁၼ်တီႈသမ်ႉမီးႁူးပွင်မၼ်းၼၼ်ႉ တီႈမၼ်းၼၢင်းဢၢပ်ႇၼမ်ႉၼၼ်ႉ မၼ်းႁၼ်မူတ်းဝႃႈ မၼ်းပဵၼ်ၸိူင်ႉႁိုဝ်ၵေႃႈ ၼၢင်းတေဝီမၼ်းလႅၼ်ႈၸွမ်းမႃၼၼ်ႉ။ ၵွပ်ႈပိူဝ်ႈဝႃႈ မၼ်းလႆႈပဵၼ်ၸိူင်ႉၼၼ်ၼႆလႄႈ ပေႃးဝႃႈထိုင်ၼၢင်းတေဝီဢွၵ်ႇမႃးယဝ်ႉၼႆၵေႃႈ မၼ်းလႃႇပၼ်ၽႃႉပၼ်မႄႈမၼ်းဝႃႈ မၼ်းၼၢင်းၼႆႉ ႁဵတ်းသင်ဢၸၢင်ႈယွၵ်ႇၵေႃႈတၼ်းၼႆ ပဵၼ်ထိုင်မႁႃႇတေဝီ ၵဝ်ယွၵ်ႇယွင်ႈပဵၼ်ၼၢင်းတေဝီလူင်ၼႆႉ သမ်ႉပဵၼ်ဢၸၢင်ႈမိူၵ်ႈၸိူင်ႉၼႆ။ ပေႃးပိူၼ်ႈမႃးႁူႉမႃးယိၼ်းၼႆ မီးသရေႇသလေႃးသင်ဢႃႈ။ ပႆႁဵတ်းၸိူင်ႉၼႆၼႆႉ ပႆလႅၼ်ႈၸွမ်းမႃၼႆႉ မီးသရေႇသလေႃးသင်ဢႃႈၼႆႉ။ ၼၢင်းမၼ်ႇလိၵႃႇဢၼ်ဝႃႈၼႆႉ သမ်ႉမီးပၺ်ႇၺႃႇလူး။ ၸဝ်ႈပီႈသမ်ႉႁၼ်တီႈၼႆႈၼႆႉ ၶွင်ၵဝ်ၵေႃႈယူႇၼိူဝ်ၼႆႉ လၵ်ႉတူၺ်းတီႈႁူးပွင်ၼၼ်ႉၼေႃႈ ၼႆဝႃႈ။ ႁူးၼႆႉ မၼ်းၸၢင်ႈၽၢမ်းတႃ ဝႃႈ ယူႇၵႆၵႆဢၼ်ဝႃႈၼၼ်ႉ ၸၢင်ႈၶႂ်ႈႁၼ်သင်ၵေႃႈ မၼ်းတေႁၼ် ၼႆဝႃႈ။ ပေႃးမၼ်းယုမ်ႇၼႆ ၸဝ်ႈပီႈပႆဢၢပ်ႇတူၺ်းလႄႈ ၶႃႈၼၢင်းၵေႃႈ တေယူႇတီႈၼႆႈတူၺ်း ၼႆဝႃႈ။ မၼ်းၵေႃႈသမ်ႉ မၼ်းပေႃးလၵ်းၼၼ်ႉၼႃႇၼေႃႈ မၼ်းပၵ်းလေႃး မၼ်းပေႃးလၵ်းၼၼ်ႉၼႃႇ မၼ်းၵေႃႈသမ်ႉယုမ်ႇမေးမၼ်းဝႃႈၼၼ် မၼ်းၵေႃႈပႆဢၢပ်ႇဝႃႈ။ ၵမ်းၼႆႉ ပေႃးမၼ်းပႆဢၢပ်ႇၼမ်ႉယဝ်ႉ မေးမၼ်းၵေႃႈႁဵတ်းၵႅင်ပႆယူႇတီႈၼိူဝ်သဝ်လဵဝ်လႄႈ တူၺ်းမႃးတီႈႁူးပွင်ဝႃႈ။ ထိုင်မၼ်းဢွၵ်ႇမႃးၼႆႉ ၸဝ်ႈပီႈၼႆႉၵေႃႈၵႅၵ်ႉၼႃႇၼႆဝႃႈ။ ၸဝ်ႈပီႈၼႆႉၵေႃႈတႅမ်ႇၼႃႇၼႆဝႃႈ။ ပဵၼ်ထိုင်ၶုၼ်ႁေႃၶမ်းလူင်ၼႆႉ သမ်ႉပႆလႅၼ်ႈၸွမ်းပႄႉမႄႈၼႆဝႃႈ။ မၼ်းသမ်ႉဝႃႈၸိူင်ႉၼၼ် ပႄႉတၢင်းၽူဝ်မၼ်းဝႃႈၼၼ်။ မၼ်းၸႂ်ႈဢေႃႈၼႆဝႃႈ ၵေႃႈသိတေၼၢင်းႁၼ်ၸိူင်ႉၼၼ်ၼႃႇၼႆဝႃႈ။ မၼ်းႁူးၼႆႉ မၼ်းလီၼႆဝႃႈ ပီႈဢိူၺ်း မၼ်းၸၢင်ႈႁဵတ်းႁႂ်ႈၼႃႈႁိူၼ်းႁဝ်းတႅၵ်ႇဢေႃႈၼႆဝႃႈ။ ပိၵ်ႉပႅတ်ႈလႆႈလေႃႈၼႆဝႃႈ။ မၼ်းၵေႃႈ မၼ်းၸၢင်ႈႁဵတ်းႁိုဝ် ပိၵ်ႉပႅတ်ႈဢႃႈ။ မိူဝ်ႈၼၼ်ႉၼႃႇ မိူဝ်ႈၼၼ်ႉ ၼၢင်းတေတၢႆမႃးၼႆႉ မၼ်းၶုၵ်းၸႂ်လႆႈဝႃႈ ၵၢၼ်တၢင်းလီ တီႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ ပႆႇၶုၵ်းၸႂ်လႆႈဢၼ်ၼၼ်ႉဝႃႈ။ မီးၶေႃႈၼၼ်ႉဝႃႈ ဢၼ်မၼ်းလႆႈၽိတ်းၺႃးတီႈၽူဝ်မၼ်းၼၼ်ႉ မၼ်းၵေႃႈ ဢမ်ႇၸႂ်ႈဝႃႈ ၽိတ်းၼမ်သင်ၵႃႈႁိုဝ် ၽိတ်း ၶၼၢတ်ႈၵႄႈ မၼ်းၵေႃႈဢဝ်ၼၼ်ႉ ပဵၼ်ဢႃႇရူမ်ႇၼၼ်ႉၼႃႇ။ မၼ်းတေလၢတ်ႈၵေႃႈ သမ်ႉဢမ်ႇၸၢင်ႈလၢတ်ႈဢႃႈ သိတေလႆႈပႅတ်ႈဢဝ်လူးၼေႃႈ။ မိူဝ်ႈမၼ်းၸမ်တေတၢႆမႃး တေၶိုၼ်းမွၵ်ႇၼႄၽူဝ်မၼ်းၵေႃႈ ဢမ်ႇၸၢင်ႈမွၵ်ႇဢႃႈ ၵေႃႈၵႃႈလႆႈသိူင်ႇဝႆႉၼၼ်ႉၼႃႇ။ ၵမ်းၼႆႉ ထိုင်မိူဝ်ႈမၼ်းတၢႆပႆလႅဝ်ႉၼႆႉ ပႆယူႇတီႈၼႆႈ ပႆတူၵ်းၼႃႈလၢႆးဝႃႈ။ ယူႇၼႃႈလၢႆးဝႃႈၼၼ်။ ၵမ်းၼႆႉ ၽြႃးပုတ်ႉထၸဝ်ႈႁဝ်းၼႆႉၵေႃႈႁူႉ ၽြႃးပုတ်ႉထၸဝ်ႈၵူႈပွၵ်ႈတႄႉၵေႃႈ မိူဝ်ႈၼၢင်းမၼ်ႇလိၵႃႇယင်းတိုၵ်ႉမီးယူႇတႄႉၵေႃႈ ပႆပိၼ်ႇထိပၢတ်ႇၼႂ်းႁေႃ ၼႂ်းႁၢင်ႈၼႂ်းႁေႃ ၼႂ်းမိူင်းသႃႇဝတ်ႉထီႇၼၼ်ႉ တလွတ်ႇဝေႇလႃးယူႇ။ ၵူၺ်းၵႃႈ ထိုင်မိူဝ်ႈၼၢင်းမၼ်ႇလိၵႃႇသဵင်ႈပႆလႅဝ်ႉ တၢႆပႆလႅဝ်ႉၼႆၵေႃႈ မၼ်းၸဝ်ႈဢမ်ႇပႆဢႃႈ။ မၼ်းၸဝ်ႈႁူႉဝႃႈ ပေႃးပႆၼႆႉၼႃႇ ၶုၼ်ႁေႃၶမ်း ပသဵၼ်ႇတိၵုသလမၢင်ႇၼၼ်ႉ မၼ်းတေထၢမ်။ ပေႃးထၢမ်မၼ်းဝႃႈၼႃႇ ပုတ်ႉထၸဝ်ႈၼႆႉ မၼ်းၸၢင်ႈပႅတ်ႈဢႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ဝႄႈပႆဢႃႈ ဢမ်ႇပႆဢႃႈ ၼႂ်းၶၢဝ်းတၢင်း 7 ဝၼ်းၼႆႉ။ ၵမ်းၼႆႉ ပေႃးမၼ်းပႆ ပေႃးပႆထၢမ်ၼႆႉ ပေႃးၶုၼ်ႁေႃၶမ်းၼႆႉ မၼ်းသမ်ႉၶီႈထၢမ်ၼႃႇလူး ၶုၼ်ႁေႃၶမ်း ပသဵၼ်ႇတိၵုသလမၢင်ႇၼၼ်ႉ ၼႂ်းၽြႃးသုတ်ႈၼႆႉ မီးၼမ်ဝႃႈၼမ် ၵဵဝ်ႇၵပ်းလွင်ႈၵမ်ႇၽၼ်ႇ 16 ၶေႃႈၼၼ်ႉၵေႃႈပႃးၼၼ်ႉ။ ပေႃးႁူႉသင် ပွင်ႇၸႂ်သင်ႁိုဝ်ၼႆၵေႃႈ လႅပ်ႈမႃးထၢမ်ၽြႃးပုတ်ႉထၸဝ်ႈတိၵ်းတိၵ်းဢႃႈ။ မၼ်းလႆႈၶႂၢင်ႉဝႆႉ လႆႈဢၶႂၢင်ႉဝႆႉဝႃႈ ပေႃးဝႃႈမၼ်းသွင်သႂ်သင်ၵေႃႈလီ မီးသင်ၶွင်သႂ်ၼႆၵေႃႈ ၶိုဝ်းၶႃႈတၵႃႇၼႆႉ ၶႃႈတၵႃႇၶုၼ်ၼႆႉ ၶႃႈသတ်ႉထႃးၶုၼ်ၼႆႉ ၶိုဝ်းၶဝ်လႆႈထၢမ်လႆႈတလွတ်ႇဝေႇလႃးၼႆႉ လႆႈယူႇ။ မၼ်းလႆႈၶႂၢင်ႉဝႆႉၸိူင်ႉၼၼ်ဝႃႈ။ ပေႃးၸိူင်ႉၼၼ် ပေႃးမၼ်းပွင်ႇၸႂ်သင်ၼႆၵေႃႈ မၼ်းလႅပ်ႈမႃးထၢမ်ၽြႃးပုတ်ႉထၸဝ်ႈတိၵ်းတိၵ်းဢႃႈ။ ပေႃးဝႃႈမၼ်းလႆႈထၢမ်ယဝ်ႉၼႆ ပုတ်ႉထၸဝ်ႈသမ်ႉဝႃႈ မၼ်းတူၵ်းၼႃႈလၢႆး ၼႆႉ မၼ်းတေၵၢႆပဵၼ်မိတ်ႉသႃႇတိတ်ႉထိပႅတ်ႈလႆႈဝႃႈ မၼ်းယုမ်ႇမႃးဝႃႈ။ ႁဵတ်းၵၢၼ်တၢင်းလီ ပေႃးတၢၼ်ႇၼႆႉ သမ်ႉဝႃႈတူၵ်းၼႃႈလၢႆးၼႆ မၼ်းယုမ်ႇပႅတ်ႈယဝ်ႉဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပုတ်ႉထၸဝ်ႈၵေႃႈဢမ်ႇပႆ ဢမ်ႇသလႅတ်းပႆ။ ၶွင်ဝႃႈ မိူင်းၼႃႈလၢႆး 7 ဝၼ်းၼႆႉ မၼ်းငၢႆႈငၢႆႈလူး ၶဝ်ဝႃႈၼႆႉ 1 ဝၼ်း ပေႃးတၢၼ်ႇဢၼ်ႁူဝ်လၢၼ်ႉပီ ၼႂ်းမိူင်းၼႃႈလၢႆးဝႃႈ ၼႂ်း 1 ဝၼ်းၶွၼ်းႁဝ်းၼႆႉ တၢင်းၼမ်မၼ်းၼႃႇ ဢၼ်ႁူဝ်လၢၼ်ႉ လၢႆလၢၼ်ႉလၢၼ်ႉပီဝႃႈ။ ပေႃး 7 ဝၼ်းၼႆႉ ပေႃးပဵၼ် 5-6-7 လၢၼ်ႉပီယဝ်ႉၼႃႇ မၼ်းတေထရမၢၼ်းၶၢၼ်ၸႂ်ၵေႃႈ လွင်ႈတႃႇၼၼၼ်ႉ။ ၵမ်းၼႆႉ ပေႃးပူၼ်ႉ 7 ဝၼ်းပႆယဝ်ႉၼႆ ၽြႃးပုတ်ႉထၸဝ်ႈႁဝ်းၼႆႉ ၸင်ႇတေသလႅတ်းပႆဢႃႈ။ ၵမ်းၼႆႉ ပႆပိၼ်ႇထိပၢတ်ႇတီႈႁေႃ မၼ်းၵေႃႈဢမ်ႇဝႃႈသီဝႃႈႁႃႉသင်တိူဝ်ႉ။ ပေႃးႁၼ်ၼႃႈၽြႃးပုတ်ႉထၸဝ်ႈၶုပ်ႉဝႆႈယဝ်ႉၼႆၵေႃႈ တိုၼ်းထၢမ်ၵမ်းလဵဝ်ဢႃႈ။ ဢေႃႈ ဝႆႈသႃထိုင် သွမ်လႅတ်းၽြႃးပဵၼ်ၸဝ်ႈၼႆႉ သွမ်လႅတ်းၽြႃးသမ်ႇမႃႇသမ်ႇပုတ်ႉထၸဝ်ႈၶႃႈ။ တွၼ်ႈၼႆႉ ၼၢင်းမႃႇလိၵႃႇ ဢၼ်ပဵၼ်မႁႃႇတေႇဝီႇၶွင်ၶႃႈၼႆႉ မၼ်းပႆယူႇတီႈလႂ်ယဝ်ႉၶႃႈ တၢၼ်ႇၸဝ်ႈ။ ပုတ်ႉထၸဝ်ႈ မိူဝ်ႈလဵဝ်တႄႉ ယူႇမိူင်းသဝၼ်ပုၼ်ႉၼႃႇ ယူႇမိူင်းတႃႇဝတိင်ႇသႃႇပုၼ်ႉယဝ်ႉ။ ၵွပ်ႈပိူဝ်ႈသင်ၼႆ မၼ်းလႆႈတွၵ်ႇၼႃႈလၢႆးယူႇ 7 ဝၼ်းၼႃႇ ၵွပ်ႈပိူဝ်ႈဢၵုသူလ် တီႈဢၼ်မၼ်းလႆႈၼိုၵ်ႉထိုင် တီႈဢၼ်မၼ်းလႆႈလၢတ်ႈၵႂၢမ်းၽိတ်း ပိူၼ်ႈႁွင်ႉဝႃႈ ဝၸီၼၼ်ႉၼႃႇ မၼေႃးတုၸရိူၵ်ႈ ဝၸီတုၸရိူၵ်ႈၼၼ်ႉၼႃႇ ၵႃႇယတုၸရိူၵ်ႈၼၼ်ႉၼႃႇ ၸႂ်ဝၼ်းလီ သွပ်ႇလၢတ်ႈၶီႈပႅတ်ႈ သမ်ႉလႆႈၽိတ်းတႄႉၼၼ်ႉၼႃႇ။ ဢၼ်ၼႆႉၵွပ်ႈပိူဝ်ႈၼၼ်ၼႆႉ 7 ဝၼ်းဝႃႈ လႆႈပႆသဝူၺ်တုၵ်ႉၶ ၼႂ်းၼရွၵ်ႉၼၼ်ႉ။ ၵမ်းၼႆႉ ပေႃးထိုင်ပူၼ်ႉ 7 ဝၼ်းယဝ်ႉ ၸင်ႇလႆႈၶုၵ်းၸႂ်လႆႈဢၼ်တၢင်းလီ တီႈဢၼ်မၼ်းလႆႈလူလႆႈတၢၼ်း မီးၽြႃးပုတ်ႉထၸဝ်ႈပဵၼ်ၵဝ်ႉ လႄႈ ၽြႃးဢရႁၼ်တႃႇၶဝ်ၸဝ်ႈ ဢၼ်ၼၼ်ႉၼႃႇ ၵုသလၼဝုၼ်ဢၼ်ၼၼ်ႉ သမ်ႉဢွၼ်ဢဝ်မၼ်းပႆယူႇမိူင်းသဝၼ်ၸၼ်ႉၽႃႉပုၼ်ႉ။ မၼ်းၵေႃႈၸူမ်းၼႃႇဝႃႈ ဢေႃႈ ၼၢင်းမႃႇလိၵႃႇၼႆႉ ယူႇၼႂ်းမိူင်းသဝၼ်ယဝ်ႉ။ မၼ်းၵေႃႈႁူမ်ႁူမ်ၸူမ်းၸူမ်း မၼ်းၵေႃႈလူလူတၢၼ်းတၢၼ်းၽြႃးပုတ်ႉထၸဝ်ႈ။ ပေႃးဝႃႈမၼ်းလႅတ်းၼႆတႄႉၵေႃႈ မိူဝ်ႈၵွၼ်ႇၼႃႈၼၼ်ႉလူး ၼႂ်း 7 ဝၼ်းဢွၼ်တၢင်းၼႆႉ မၼ်းသမ်ႉပႆယူႇတီႈလႂ်ၼႆတႄႉ ၵွႆဢႃႈ ၼႃႇ ၽြႃးပုတ်ႉထၸဝ်ႈၵေႃႈႁူႉယူႇဢႃႈ မၼ်းၵေႃႈတေဢမ်ႇထၢမ်ၼၼ်ႉၼႃႇ။ ပေႃးဝႃႈႁူႉ ပေႃးဝႃႈတၢင်းလင်ၼၼ်ႉလူး ဢၼ် 7 ဝၼ်းၼၼ်ႉလူး တၢၼ်ႇၸဝ်ႈ မၼ်းၸဝ်ႈ မၼ်းၼၢင်းသမ်ႉယူႇတီႈလႂ်ၼႆ ပုတ်ႉထၸဝ်ႈပႅတ်ႈဢမ်ႇလႆႈဢႃႈ။ တီႈတႄႉ ပုတ်ႉထၸဝ်ႈၵေႃႈႁူႉယူႇဢႃႈ ၸင်ႇလႆႈပႆၼၼ်ႉၼႃႇၼေႃႈ။ သပ်ႉပၼ်ႇယူႇ ဢၼ်ဝႃႈၼၼ်ႉ မၼ်းၼိူဝ်ၽြႃးပုတ်ႉထၸဝ်ႈႁဝ်းလႆႈဢႃႈ။ ဢၼ်ၼႆႉႁဝ်းဝႃႈၵပ်းၵၢႆႇလူၺ်ႈ ဢၼ်ႁဝ်းလႆႈလူလႆႈတၢၼ်းၼၼ်ႉ ယႃႇပေဝူၼ်ႉဝႃႈ ဢၼ်ႁဝ်းလႆႈလူလႆႈတၢၼ်းၼႆႉ ႁဝ်းၵေႃႈပေႃးၸႂ်ဢႃႈ ဢီႈသင်ၵေႃႈ ႁဝ်းလႆႈလူလႆႈတၢၼ်းမူတ်းဢႃႈ ယႃႇပေဝႆႉဝၢင်းၸႂ်တိူဝ်ႉဝႃႈ ဢၼ်ႁဝ်းၼႆႉ ယင်းလူၺႃးၽြႃးဢရိယႃႉ ႁဝ်းယင်းပႆလူတၢၼ်းၺႃးၽြႃးဢရႁၼ်ႇၶဝ်တိူဝ်ႉ ယင်းပႆလူတၢၼ်းၺႃးၽြႃးပုတ်ႉထၸဝ်ႈတိူဝ်ႉၼၼ်ႉ ယႃႇပေမေႃဝႆႉဝၢင်းၸႂ်တိူဝ်ႉဝႃႈ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လႆႈတႄႉဝႃႈ လွင်ႈၵၢၼ်လူၵၢၼ်တၢၼ်းၼၼ်ႉ ပေႃးတေပိုင်ႈဢၼ်ၼိုင်ႈဢၼ်လဵဝ်ၵေႃႈ ၵႃႈၼႆႉ ပေႃးဝႃႈမီးသိၼ်ၼႆႉ ႁဝ်းမီးသိၼ်မီးထမ်းမူႇလူးၼႆႉ တၢႆပႆၵေႃႈ မၼ်းတွၵ်ႇတီႈၸႃႉၵႃႈ ႁဝ်းၵေႃႈၵမ်သိၼ်ၵမ်ထမ်းမူႇသေႇသေႇလူး ပႆဝတ်ႉပႆဝႃးသေႇသေႇ ၵမ်တႄႉၵမ် မႃးယွၼ်းမိူဝ်ႈၵမ်ၵၼ် ပေႃးပွၵ်ႈဝႆႉသမ်ႉပႆႁဵတ်းထႅင်ႈဢဝ်ၼႃႇ လေႃးလႄးဢႃႈ သုၼ်သၢၼ်ၵၼ်ဢဝ်ၼႃႇ ႁဵတ်းလီယဝ်ႉ သမ်ႉႁဵတ်းႁၢႆႉၼၼ်ႉၼႃႇ ယွၼ်းတႄႉယွၼ်းယူႇ ပွၵ်ႈပႆမၼ်းၵႃႈႁိုဝ် ပေႃးပႆႁဵတ်းဢဝ်ၼႃႇ ၵၢၼ်ဢၵုသူဝ်ႇၼၼ်ႉ မၼ်းၵမ်တႄႉလူး ၵမ်မိူဝ်ႈမႃးၵႃႈၼႃႇ တေႃႇတႄႉယၢင်ႇပွၵ်ႈဝႆႉႁိူၼ်းၼႆႉ သီႇႁႃႈယၢင်ႇ ႁႃႈႁူၵ်းၸဵတ်းယၢင်ႇၼႆႉ ပေႃးပႆႁဵတ်းၽိတ်းဢဝ်ၼႆႉ မၼ်းတႃႇမၼ်းတေသုၸရိတ်ႉလႆႈၵေႃႈ ဢမ်ႇငၢႆႈငၢႆႈလူး ဢၼ်ဝႃႈသိၼ်ၶွင်ႁဝ်းဢၼ်ဝႃႈၼၼ်ႉ တီႈဝႃႈတႅၵ်ႈၼိူင်း မိူဝ်ႈပၢၼ်ၽြႃးသပ်ႉပၼ်ႇယူႇၸဝ်ႈၼၼ်ႉ မၼ်းၸင်ႇတေမီးၽြႃးၽိၵ်ႉၶုတွၼ်ၼိုင်ႈဝႃႈ ၼႂ်းၽြႃးၽိၵ်ႉၶုတွၼ်ၼႆႉၼႆႉ ၼႂ်းထမ်း သိၼ် 227 ၼၼ်ႉ သိၼ် 227 ၼၼ်ႉ မၼ်းၵေႃႈၵမ်မၼ်ႈမၼ်ႈဝႃႈ ဢမ်ႇပၼ်ႁႂ်ႈလူႉဝႃႈ ၶုၵ်းၸႂ်လႆႈယူႇသေႇသေႇ ၼႂ်း 227 ၶေႃႈၼႆႉ ပဵၼ်ၸဝ်ႈသိၼ်မၼ်ႈၼၼ်ႉၼႃႇ ပေႃးတေဝႃႈတႄႉၵေႃႈ ပႆဢိၼ်းတလေး လွင်ႈယူႇ လွင်ႈသဝ်း လွင်ႈထိင်းၸႂ် ထိင်းသူပ်း ထိင်းတူဝ်ၵေႃႈ ထိင်းပႆလီလီဝႃႈၼႆ။ ၵူၺ်းၵႃႈ ပေႃးယူႇႁိုင်ပဵၼ်ႁိုင်ပႆယဝ်ႉၼႆ ၽႃႈမၼ်းသမ်ႉၶိၵ်ႇဝႃႈ ၽႃႈမၼ်းၵဝ်သဝ်းဝဝ်းမွင်ၼၼ်ႉၼႃႇ မိူဝ်ႈၵူႈပွၵ်ႈၼႆႉ ၽႃႈမၼ်းႁႃယၢပ်ႇၼႃႇ မၼ်းႁႃငၢႆႈမိူၼ်ၸိူင်ႉၼႆ။ ၵွပ်ႈပိူဝ်ႈၸဝ်ႈသင်ႇၶႃႇ ၸဝ်ႈၽိၵ်ႉၶုသင်ႇၶႃႇၶဝ်ၼႆႉ မၼ်းၼမ် မၼ်းဢၢၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းၼေႃႈ ပိူၼ်ႈတေႁဵတ်းၵေႃႈ တေဢမ်ႇတၼ်းၵႃႈ။ မိူဝ်ႈလဵဝ်ၼႆႉ တူဝ်ၽြႃးသင်ႇၶႃႇသမ်ႉၵႄႈ ၶွၼ်ႈသမ်ႉၼမ်လူး မၼ်းမီးၸၢၵ်ႈႁဵတ်းဢွၵ်ႇၼႃႇ မၼ်းငၢႆႈ။ ၵူႈပွၵ်ႈၼႆႉ ပိူၼ်ႈႁဵတ်းၸိူင်ႉၼၼ်ၼႃႇ ပိူၼ်ႈဢဝ်ပိူၵ်ႇမႆႉပိူၵ်ႇသင် မႃးထေႃႇဢဝ်ၼႃႇ ပဵၼ်ၽႃႈၽၢႆႇပႃႈသင် မိူၼ်ႁဝ်းႁဵတ်းၵူႈပွၵ်ႈၼၼ်ႉ ပိူၼ်ႈဢဝ်ၽႃႈၽၢႆႇထေႃႇဢဝ် ဢၼ်ၼမ်ႉၼႆႉ ႁႅင်းၵေႃႈ ၼမ်ႉတႃႇတေယွမ်းမၼ်းၼၼ်ႉၼႆႉၵေႃႈ ပဵၼ်ၵႅၼ်ႇမၢၵ်ႇလၢင်ႇ ၵႅၼ်ႇမၢၵ်ႇၼုၼ် ယဝ်ႉၵေႃႈ မၢၵ်ႇမႆႉ သပႃႉမၢၵ်ႇမႆႉ မၢၵ်ႇမွင်ၵုတ်ႉၸိူဝ်းၼႆႉ ဢဝ်မႃးလေႃးႁိုင်ပဵၼ်သီလႅင် ႁႂ်ႈမၼ်းၵမ်မိတ်ႈၼိုင်ႈ။ ပေႃးဢၼ်ၵႅၼ်ႇၶၼုၼ်ၵေႃႈ သမ်ႉပဵၼ်သီလိူင် ၵႅၼ်ႇၶၼုၼ်ၼၼ်ႉၼႃႇ။ မၼ်းတေႁဵတ်းၵေႃႈ ဢမ်ႇၸႂ်ႈၶွင်ငၢႆႈငၢႆႈ သမ်ႉတေလႆႈမႃးတတ်းပဵၼ်ပွတ်း ပဵၼ်ပွတ်း ပဵၼ်ပွတ်း လႆႈႁိုဝ် ႁဵတ်းမိူၼ်ၼင်ႇတႄႇၼႃႈၼၼ်ႉၼႃႇ ၸင်ႇတေမႃးယဵပ်ႉၵွၼ်ႇၼႃႇ။ ၵႃႈၸူဝ်ႈတီႈပဵၼ်ၽႃႈမႃးၼိုင်ႈၽိုၼ်ၼႆႉၵေႃႈ ၸႂ်ႉဝေႇလႃးၶၢဝ်းယၢမ်းပၼ် ပဵၼ်လိူၼ်ၼင်ႇၵဝ်ႇဝႃႈ။ ပေႃးၸိူင်ႉၼၼ်ၼႆလႄႈ ၵႃႈၼႆႉ ပီႈၼွင်ႉမၼ်းမႃးႁၼ်မၼ်းၼႆႉ မႃးၼုင်ႈၽႃႈၵဝ်သဝ်းဝဝ်းမွင် လီလူလီတူၺ်း ၽႃႈပုတ်းၽႃႈၶိင်ၼၼ်ႉၼႃႇၼေႃႈ။ ၶဝ်ၵေႃႈမီးၸေႇတၼႃႇၵေႃႈ ႁဵတ်းဢဝ်မႃးလူမႃးတၢၼ်းပၼ်မၼ်း။ ပေႃးဝႃႈလႃႈဝၼ်းမႃးၼႆၵေႃႈ ဢဝ်မႃးလူမႃးၵၢပ်ႈတၢၼ်းပၼ်မၼ်း။ မၼ်းၸဝ်ႈၸင်ႇတေႁၼ်ၽႃႈၸီႇဝရ ၽႃႈသင်ႇၶတိၸီႇဝရၼၼ်ႉ မၼ်းႁၢင်ႈလီၼႃႇၼႆ မၼ်းၵေႃႈဝူၼ်ႉၶတ်းၸႂ်ဝႃႈ ဢလူဝ်း ၵဝ်ၵေႃႈလႆႈၼုင်ႈၽႃႈၵဝ်မႃးၼႆႁိုင်ဢႃႈ ဢမ်ႇမီးၽႂ်မႃးလူမႃးတၢၼ်းပၼ်ၵဝ်။ ၵမ်းၼႆႉၼႆႉ ၵဝ်တေဝႆႈ ႁိုဝ်ပေႃးသပၢႆး ႁိုဝ်ပေႃးႁၢင်ႈလီ ႁၢင်ႈငၢမ်းလီလီ။ ပေႃးထိုင်ဝၼ်းမိူဝ်ႈၽုၵ်ႈမႃးတႄႉ ၵဝ်တေယုင်ႈလႄႈ ပဵၼ်ၽႃႈဢၼ်ၵဝ်ႇ ၼုင်ႈၽႃႈဢၼ်မႂ်ႇ။ ပေႃးဢွၵ်ႇတုင်းသွမ်းပိၼ်ႇၼိပၢတ်ႈၼႆႉ မၼ်းတေႁၢင်ႈလီတၢၼ်ႇႁိုဝ်ၼေႃႈ၊ မၼ်းတေလီလူလီတူၺ်းၵႃႈႁိုဝ်ၼေႃႈ၊ ၸႂ်မၼ်းပႆတိတ်းဢၼ်ၼၼ်ႉဝႃႈ။ ၸဝ်ႈၽိၵ်ႉၶုတွၼ်ႈၼၼ်ႉၼႃႇ ယူႇယူႇၵၢင်ၶိုၼ်းမႃးၼႆႉ ပဵၼ်ၽေးပဵၼ်ၽႆးၵိုင်ႉၵၢင်ႉမႃးၼႃႇ။ ပဵၼ်ၽေးတွင်ႉၸဵပ်းတွင်ႉသင်ၼႆလႄႈ ဢဝ်မၼ်းၸႂ်ၶၢတ်ႇပႅတ်ႈ။ ၵွပ်ႈပိူဝ်ႈၸႂ်မၼ်းပႆတိတ်းၽႃႈလိူင်ၼၼ်ႉၼႃႇ။ ပႆတိတ်းၽႃႈလိူင်သင်ႇၵၢၼ်းၼၼ်ႉ ဢဝ်မၼ်းတၢႆပႆ ပႆပဵၼ်မိၼ်ယူႇၼႂ်းၽႃႈသင်ႇၵၢၼ်းၼၼ်ႉ။ မုၼ်ၸဝ်ႈမီးသိၼ်ၵေႃႈၼႆႉ လိုမ်းမူတ်းယဝ်ႉဝႃႈ သိၼ်ၸဝ်ႈၵဝ်ႇၼၼ်ႉ ဢၼ်ၵမ်မႃးၼႆႉ ဢၼ်ႁူဝ် 10 ပီမၼ်းၼႆႉ တေႃႈၼင်ႇဢၼ်သိူဝ်ႈၽႃႈၼုင်ႈၵႃႈၼၼ်ႉၼေႃႈ ႁဝ်းဝႃႈၼေႃႈ ၽႃႈဝႆးၵႃႈၼႆႉ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ပႆပဵၼ်မိၼ်ယူႇၽႃႈဝႃႈ ၵႃႈၼႆႉ ၽႃႈသင်ႇၶႃႇၶဝ်မႃးၸူးၵၼ်မႃး မိူဝ်ႈလဵဝ်ၼႆႉ ၸဝ်ႈမၼ်းၵေႃႈတၢႆယဝ်ႉဝႃႈ ႁဝ်းထုၵ်ႇလီပဵၼ်ၶွင်ၽႂ်ၵေႃႈ ဢဝ်ၸႅၵ်ႇၵၼ်ၼႄႇ ၵေႃႉလႂ်မီးၵေႃႈပၼ် ပေႃးဝႃႈမီးၼမ်ၼႆၵေႃႈ ၵေႃႉလႂ်ဝႃႈသႃႇယႂ်ႇၵေႃႈပၼ်မၼ်း ၶဝ်တိုၵ်ႉဢူဝ်ႈ တႃႇတေတႅပ်းတတ်းႁႂ်ႈလႄႈ တေပၼ်တေၸႅၵ်ႇ ၽႃႈၸီႇဝရႃႇၵၼ်ၼၼ်ႉ ၵႃႈၼႆႉ သဵင်မၼ်းသမ်ႉၼၼ်ႉဢွၵ်ႇမႃးဝႃႈ ၽႃႈၵဝ် ၽႂ်ယႃႇပေဢဝ်ဝႃႈ သဵင်မၼ်းၼႆႉ ပႆယိၼ်းထိုင်ႁူၽြႃးပုတ်ႉထၸဝ်ႈဝႃႈ ၽြႃးပုတ်ႉထၸဝ်ႈမုင်ႈမႃးတူၺ်း ဢေႃႈ ပဵၼ်ၸဝ်ႈၽိၵ်ႉၶုတွၼ်ႈၼႆႉလူး ပႆပဵၼ်မိၼ်ယူႇၽႃႈလိူင်ဢၼ်ၼႆႉ ၸင်ႇလႆႈသင်ႇၸဝ်ႈဢႃႇၼၼ်ႇတႃႇမႃးဝႃႈ ဢႃႇၼၼ်ႇတႃႇ ဢၼ်ၸဝ်ႈပုၼ်ႇၸဝ်ႈ တီႈမၼ်းတၢႆၵႂႃႇၼၼ်ႉ ၽႃႈဢၼ်တီႈမၼ်းပိူၼ်ႈမႃးတၢၼ်းမၼ်းၼၼ်ႉ ယႃႇပေႁႂ်ႈၽႂ်တိူဝ်ႉဝႃႈ ဢဝ်ဝႆႉသေၼၼ်ႉၼႆႉၵွၼ်ႇဝႃႈ ပေႃး 1 လိူၼ်မႃးၼႆႉၵွႆး ပေႃး 1 ပၢတ်ႇမႃးၵွႆးပၼ် ထုၵ်ႇတီႈပၼ်ၽႂ်ၵေႃႈ မိူဝ်ႈလဵဝ်ၼႆႉ ယႃႇပေတိူဝ်ႉတိူဝ်ႉၼႆဝႃႈ ပေႃးဝႃႈၵေႃႉလႂ်ပႆတိူဝ်ႉၼႆ မၼ်းသမ်ႉတေပႆၽိတ်း ၵွပ်ႈပိူဝ်ႈမၼ်းတေပႆဝႆႉပတိၶၢတ်ႈ တေႃႇဢၼ်ၸဝ်ႈလႆႈၼုင်ႈဢၼ်ၼႆႉ သမ်ႉတေတူၵ်းၼႃႈလၢႆးထႅင်ႈၵွၼ်ႇဝၼ်းၼၼ်ႉ ပဵၼ်မိၼ်ယဝ်ႉဢမ်ႇၵႃး ပေႃးတၢႆပဵၼ်မိၼ်ယဝ်ႉ ပႆတူၵ်းၼႃႈလၢႆးထႅင်ႈဝႃႈ ၵွပ်ႈပိူဝ်ႈၽြႃးပုတ်ႉထၸဝ်ႈႁၼ်ထိုင်ၸိူင်ႉၼႆလႄႈ ပႆႁၢမ်ႈဝႆႉ ယႃႇပေၸႅၵ်ႇၵၼ်တိူဝ်ႉ ၽႃႈၼၼ်ႉ ယူႇလၢႆသမႆၼႆႉၼႆႉ ဢၼ်ပိူၼ်ႈဝႃႈ ၶူဝ်း တူႈၸဝ်ႈၶဝ် သင်ၵေႃႈလီဢဝ်ဝႆႉၵွၼ်ႇ မၢင်ပွၵ်ႈ ၶူဝ်းၵူၼ်းထဝ်ႈၵူၼ်းသင် ဢၼ်ႁဝ်းႁၵ်ႉႁဝ်းႁူမ်ႇၼၼ်ႉ ပိူၼ်ႈၵိုင်ႉၵၢင်ႉ ၸႅၵ်ႇၵၼ်တိူဝ်ႉၼၼ်ႉၼႃႇ ဢဝ်ပႆဝႆႉ ဢဝ်ပႆၽၢၵ်ႇဝႆႉဝတ်ႉဢေႃႈၵွၼ်ႇ မေႃ 6 ဝၼ်း 7 ဝၼ်းၼႆႉ ႁဝ်းၵွႆႈဢဝ်ပွၵ်ႈၶိုၼ်း ၵွႆႈဝူႇၸႃႇပွၵ်ႈၶိုၼ်း ၸိူင်ႉၼႆ သင်ႇၶႃႇၼၼ်ႉၵေႃႈ မိူၼ်ၵၼ်ၼႃႇ ယႃႇပေထႃႈႁဵတ်းသင်တိူဝ်ႉ ပေႃးၼႂ်းၶၢဝ်းတၢင်း 7 ဝၼ်းၼႆႉၵေႃႈ ပေႃးပူၼ်ႉ 7 ဝၼ်းၼႆႉၵေႃႈ ထုၵ်ႇတီႈႁဵတ်းၸိူင်ႉၵေႃႈႁဵတ်းၼႆႉ ပိူၼ်ႈၸင်ႇတေၸွမ်းမႃးထိုင်မိူဝ်ႈလဵဝ်ၼၼ်ႉၼႃႇ လွင်ႈပႆလွင်ႈမႃး လွင်ႈသိူဝ်ႈၽႃႈ လွင်ႈၼုင်ႈလွင်ႈဝႆးၸိူဝ်းၼၼ်ႉၼႃႇ ပိူၼ်ႈႁဵတ်းၸိူင်ႉၼၼ်ၼႃႇ မၼ်းဝႃႈလႆႈလူး ၼႆႉ ပေႃးမၼ်းတိတ်းသင်ၵေႃႈ ပႆပဵၼ်ၼၼ်ၼႃႇ ပေႃးၸိူင်ႉၼၼ်ၼႆႉ မၼ်းတေပႆႁႃတၢင်းပႅတ်ႈ သမ်ႉတေတူၵ်းၼႃႈလၢႆးဝႃႈၼၼ်။ ၵွပ်ႈပိူဝ်ႈမိၼ်ၼႆႉ ဢသၢၵ်ႈမၼ်းမီးလႆႈ 7 ဝၼ်းၵူၺ်းဝႃႈ။ ပေႃး 7 ဝၼ်းၵေႃႈတၢႆဢႃႈ မိၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ပေႃးဝႃႈထိုင် 7 ဝၼ်းမႃးယဝ်ႉ မိၼ်ၼၼ်ႉၵေႃႈတၢႆဢႃႈ။ ပေႃးမိၼ်ၼၼ်ႉတၢႆယဝ်ႉၼႆၵေႃႈ ဢဝ်မၼ်းပႆၵိူတ်ႇၼႂ်းမိူင်းသဝၼ်ပုၼ်ႉၼႃႇ။ ၵွပ်ႈပိူဝ်ႈ မၼ်းၸင်ႇတေၶုၵ်းၸႂ်လႆႈသိၼ် တီႈဢၼ်မၼ်းလႆႈၵမ်ဝႆႉၼၼ်ႉၼႃႇ၊ မၼ်းတိတ်းၸပ်းၵပ်းၽႃလိူင်ဢၼ်ၼႃႇ။ မၼ်းၵေႃႈၶုၵ်းၸႂ်လႆႈသိၼ်မၼ်းမႃးယဝ်ႉၼႆၵေႃႈ မၼ်းၸင်ႇတေၶိုၼ်ႈပႆမိူင်းသဝၼ်။ ပေႃးပဵၼ်ၸိူင်ႉၼၼ်မႃးၼႆ ၽႃသင်ၶၼၼ်ႉၼႃႇ ၸင်ႇတေဢဝ်ၸႅၵ်ႇၵၼ်ပႆ။ ၸင်ႇဝႃႈႁဝ်းတေ ၶုၵ်းၸႂ်လႆႈဝႃႈ ႁဝ်းၼႆႉမီးသိၼ်ၼႃႇယဝ်ႉဝႃႈ မိူင်းၼႃးလၢႆးဢၼ်ဝႃႈၼႆႉ မၼ်းတူဝ်ၵေႃႈယဝ်ႉ မႃးႁဵတ်းၵၢၼ်တႃႇလႃႈ ႁဵတ်း ႁဵတ်းၵေႃႈယဝ်ႉဢႃႈ။ ႁဵတ်းတၢင်းတုၵ်ႉၶၵေႃႈ ဢိုပ်းၵေႃႈ ၵိၼ်သင်ၵေႃႈ ဢမ်ႇလႆႈၵိၼ်လီလီ ၼင်ႈသမ်ႉ ၼင်ႈႁိုင်ႁိုင်ၸိူင်ႉၼႆၼႆႉ ဢၼ်ၼႆႉၵေႃႈ ယႃႇပေၼႅတ်ႈဝႃႈတိူဝ်ႉဝႃႈၼၼ် ထွမ်ႇႁႂ်ႈမၼ်းသုတ်းသုတ်းလႆႈၵၼ်ၼၼ်ႉၼေႃႈ။ ပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ယႃႇပေပဵၼ်တီႈပိုင်ႈလႆႈတႄႉတႄႉဝႃႈ။ ဢၼ်သိၼ်ႁဝ်းၼႆႉ ယင်းပႆႇၶိုတ်းသိၼ်ၽိၵ်ႉၶုတွၼ်ႈၼၼ်ႉတိူဝ်ႉ ႁဝ်းယင်းပဵၼ်သိၼ်ဢတုဝႆႉဢၼ်ၼၼ်ႉ။ ပေႃးမႃးယွၼ်းၼႂ်းတီႈဝတ်ႉ ပေႃးလူဝ်ႇပွၵ်ႈပႆဢဝ်ၼႃႇ ပွၵ်ႈပႆ ပေႃးလူဝ်ႇႁဵတ်းဢဝ်လူး ႁဝ်းယွၼ်းသိၼ်ႁႃႈၼႆႉသင် ႁဝ်းယွၼ်းသိၼ်ပႅတ်ႇၵေႃႈမိူၼ်ၵၼ်ၼႃႇ။ ႁဝ်းမႃးၼွၼ်းဝတ်ႉၼွၼ်းဝႃးၼႆႉၼႃႇ ၶႂ်ႈၵိၼ်ၼႃႇဝႃႈ ဢၼ် လုၵ်ႈလၢၼ်မႃးသူင်ႇ ဢမ်ႇမိူၼ်ၸႂ်လူးၵမ်းၼႆႉ။ မိူဝ်ႈၼႆႉသူၵေႃႈ သွင်ဢၼ်ၼႆႉ တီႈ တီႈ ပေႃးပွၵ်ႈတီႈမႃးၼႆႉ ႁဵတ်းဢၼ်ၼႆႉ ႁဵတ်းဢၼ်ၼႆႉ ပၼ်ၽွင်ႈလူးၼႆႉၼႃႇ။ ၸႂ်တီႈဝႃႈ မၼ်းပဵၼ်ၸိူင်ႉၼၼ်ၵႃႈ ၶွၼ်ႈဢၼ်ၸိူဝ်းၵိၼ်ၼိူဝ်ႉမူၵေႃႈ ဢဝ်မူမႃးၽွင်ႈ ပၼ်ၽွင်ႈလူး။ ယႃႇပေသိုဝ်ႉမၼ်း မၼ်းၼမ် ဢဝ်ဢၼ်ၼိူဝ်ႉမၼ်းမႃးလူး။ ၸိူင်ႉၼႆၵေႃႈ ၸၢင်ႈမီးၼၼ်ႉၼႃႇ ႁဝ်းသင်ႇၸိူင်ႉၼၼ်ၼႃႇ။ ၵူၺ်းၵႃႈ ႁဝ်းဢမ်ႇႁဵတ်းၼႆၵေႃႈ ႁဝ်းပႆသင်ႇႁႂ်ႈၶဝ်ႁဵတ်းၵေႃႈ ၽိတ်းၼမ်ၵဝ်ဢႃႈ။ မၢင်ၵေႃႉသမ်ႉဝႃႈ ႁဝ်းမီးသိၼ်ၼႆႉ ႁဝ်းဢမ်ႇတွႆႇဝႃႈၶႆႇၼႆႉ ႁဝ်းဢမ်ႇတွႆႇၶႆႇ ၵူၺ်းၵႃႈ ႁဝ်းသမ်ႉႁႂ်ႈလုၵ်ႈလၢၼ်ႁဝ်းတွႆႇဝႃႈ ၵဝ်ဢဝ်သိၼ်ၼႆႉ မၼ်းတွႆႇပၼ်ၵဝ်လူးၼႆ ၽိတ်းၼမ်ၵဝ်ဝႃႈၼၼ်။ ႁဝ်းဢမ်ႇၵိၼ် ၸႂ်ၶႂ်ႈၵိၼ် သွပ်းလၢတ်ႈဢွၵ်ႇ သမ်ႉလႆႈၵိၼ်တႄႉ ၽိတ်းဢႃႈဝႃႈၼၼ်။ ဢမ်ႇၸႂ်ႈဝႃႈ တူဝ်ၸဝ်ႈၵဝ်ႇပႆႁဵတ်းလႄႈၽိတ်း ဢမ်ႇၸႂ်ႈ။ ပေႃးဝႃႈၶႂ်ႈၵိၼ်ၼိူဝ်ႉၵႆႇၼႆ ပွၵ်ႈတီႈမႃး သိုဝ်ႉၼိူဝ်ႉၵႆႇမႃးပၼ်ၽွင်ႈလူး ၶႂ်ႈယၢၵ်ႈၼိူဝ်ႉၵႆႇ။ ဢႃႇၸၢၼ်ႇၼႆႉၵေႃႈ ပွင်ႇဝႃႈ ၸႂ်ၸဵၼ်ၸႃဝႃႈၶႂ်ႈၵိၼ် သွပ်းသမ်ႉလႆႈလၢတ်ႈဢွၵ်ႇတႄႉ သမ်ႉလႆႈၵိၼ်တႄႉ ၽိတ်းဢႃႈ ဝႃႈၼၼ်။ ၶဝ်တေပႆႁႅမ်ၵႆႇပၼ်ႁဝ်းၼႃႇ၊ ပေႃးႁဝ်းသင်ႇၶဝ်ၶႂ်ႈၵိၼ်ၼိူဝ်ႉၵႆႇၵေႃႈ လဵဝ်ဝႃႈ တေပႆသိုဝ်ႉတီႈၵႃႈၼၼ်ႉ ဝႃႈတႄႉ မၼ်းတႃႇလူးၼေႃႈ၊ ၶွင်ဢၼ်လဵင်ႉဝႆႉၵူႈႁိူၼ်းၼေႃႈ။ ဢၼ်ၼႆႉၵေႃႈ ၽိတ်းၼင်ႇၵဝ်ႇဝႃႈ၊ ဢဝ်မီးဢဝ်ၵိူတ်ႇၼႆႉ လီတီႈသုတ်းဝႃႈ။ ပေႃးၸိူင်ႉၼၼ် ႁဝ်းၵမ်သိၼ်ၼႆႉ မၼ်းပဵၼ်သိၼ်တႄႉ၊ မၼ်းပဵၼ်သိၼ်ဢတုၵူၺ်းၼႃႇ။ မၼ်းၵမ်လႆႈပွၵ်ႈၵႅပ်ႈပွၵ်ႈၵမ်းၵူၺ်းၼႃႇ၊ မၼ်းၵမ်လႆႈတႄႉတႄႉ။ မိူၼ်ၼင်ႇၽိၵ်ႉၶုတွၼ်ႈၼၼ်ႉၼႆႉ ပိူၼ်ႈၵမ်တႄႉဢၼ်ၼၼ်ႉ တၢမ်ပဵၼ် 10 ပဵၼ် 20 ပီ မၼ်းယင်းလိုမ်းလႆႈဝႃႈၼၼ် ၵေႃႈငၢႆႈငၢႆႈၼင်ႇၵဝ်ႇ။ ပေႃးၸိူင်ႉၼၼ်ၼႆႉ တီႈပိုင်ႈဢိင်သိၼ်ၼၼ်ႉလဵဝ်ၵေႃႈဢမ်ႇလႆႈ၊ ၵမ်းၼႆႉ တီႈပိုင်ႈဢိင်သမထၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇဢႃႈ။ ႁဝ်းလႆႈႁဵတ်းသမထ၊ သမထသမ်ႉပဵၼ်သင် ဢီႈသင်ပဵၼ်သမထၵေႃႈ ႁဝ်းယင်းပႆႇပွင်ႇၼႃႇ။ သမထဢၼ်ဝႃႈ မၼ်းမီးယူႇတင်းမူတ်းၼႆႉ 40 လူး၊ ဢၼုသတိ 10 ၼၼ်ႉၼႃႇ၊ ဢသုၽ 10 ၼႆႉ၊ ၵသိၼ် 10 ၼၼ်ႉၼႃႇ၊ ဢရုပ်ႈသီႇ၊ ၽြူမ်ႇမဝိႁၢၼ်သီႇ၊ ဢထႃႇပတိၵုၼ်ႇၼိုင်ႈ ၸိူဝ်းၼႆႉ။ ၼႂ်းသမထၼၼ်ႉ ပေႃးဝႃႈသမထဢၼ်ဝႃႈ ပေႃးပုတ်ႉထႃႇၼုသတိၼႆႉၵေႃႈ ပုတ်ႉထႃႇၼုသတိၼႆႉၵေႃႈ ပေႃးႁဝ်းၼင်ႈလပ်းတႃ လူတ်းတူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇၵေႃႈ ပုတ်ႉထူဝ်ႇ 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 တိၵ်းတိၵ်းၼၼ်ႉၼႃႇ။ ပေႃးဝႃႈမၼ်းလႆႈၼိမိတ်ႈမႃးၼႆႉၵေႃႈ ၽြႃးပုတ်ႉထၸဝ်ႈၼႆႉ ၽုတ်းဢွၵ်ႇမႃးသွင်ၼႃႈဝႃႈ ၼၼ်ႉၼႃႇ လႆႈဢႃႈ ၼိမိတ်ႈ လႆႈသမထဝႃႈၼၼ်။ ပေႃးဝႃႈ ထမ်ႇမေႃး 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 ၼႆႉၵေႃႈ ၼမ်ႉထမ်းၵႂၢမ်းသွၼ်ၶွင်သပ်ႉပၺ်ႇၺုၸဝ်ႈၼၼ်ႉၼႃႇ ၽုတ်းပေႃႇမႃးဝႃႈ။ ၵမ်းၼႆႉဝႃႈ သင်ႇၶေႃး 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 ၼႆႉၵေႃႈ ၽြႃးဢရႁၼ်ႇၼၼ်ႉ ပေႃႇၵိူတ်ႇၶိုၼ်ႈမႃး ပေႃးပဵၼ်ၸိူင်ႉၼၼ်လႆႈဢႃႈ ၼိမိတ်ႈ။ ပေႃးႁဝ်းၼင်ႈလပ်းတႃၵေႃႈ ႁၼ်မႃးၵမ်းလဵဝ်ဢႃႈ။ သီႇလႃႇၼုသတိၼႆႉ ႁႂ်ႈၶုၵ်းၸႂ်လႆႈသိၼ်ဝႃႈ ဝူၼ်ႉၶူၼ်ႉၶႆႈၼႂ်းသိၼ်ႁႃႈ သိၼ်ပႅတ်ႇ ၸိူဝ်းၼႆႉ ဝႃႈ သီႇလႃႇၼုသတိဝႃႈ။ တေႇဝတႃႇၼုသတိ ႁႂ်ႈၼိုၵ်ႉထိုင်တေႇဝတႃႇဝႃႈ တေႇဝပုတ်ႉတေႇဝတႃႇဝႃႈ ႁႂ်ႈၼိုၵ်ႉႁၢင်ႈတေႇဝပုတ်ႉတေႇဝတႃႇဝႃႈ ဢဝ်တေႇဝပုတ်ႉတေႇဝတႃႇပဵၼ်ဢႃႇရူမ်ႇဝႃႈ ဢၼ်ၼႆႉၵေႃႈပဵၼ်တေႇဝတႃႇၼုသတိဝႃႈ။ ဢုပၸႃႇရႃႇၼုသတိၼႆႉတႄႉၵေႃႈ လၼ်ႇၼိုၵ်ႉထိုင်ၽြႃးၼိပ်ႉပၢၼ်ႇပဵၼ်ဢႃႇရူမ်ႇဝႃႈ ၼႆႉၵေႃႈယင်းတိုၵ်ႉပဵၼ်သမထယူႇ ဢဝ်လၼ်ႇၼိုၵ်ႉၽြႃးၼိပ်ႉပၢၼ်ႇပဵၼ်ဢႃႇရူမ်ႇၵေႃႈ ဢၼ်ၼႆႉႁဝ်းဝႃႈၼႆ သမထၼၼ်ႉ ႁဝ်းယၢမ်ႈလႆႈ ဢမ်ႇယၢမ်ႈလႆႈႁိုဝ်ၵေႃႈဢမ်ႇႁူႉဝႃႈ။ သမထပဵၼ်သင် ဢီႈသင်ပဵၼ်သမထ၊ ဝိပသ်သၼႃႇပဵၼ်သင် ဢီႈသင်ပဵၼ်ဝိပသ်သၼႃႇၼႆႉ ႁဝ်းဢမ်ႇပႆႇပွင်ႇဢႃႈ ပေႃးတေဝႃႈတႄႉ။ ပေႃးတေဢဝ်ဝႃႈ သမထၼႆႉ ဝႆႉဝၢင်းၸႂ်ယဝ်ႉႁႃႉၼႆ ဢမ်ႇပႆႇဝႆႉဝၢင်းၸႂ်တိူဝ်ႉဝႃႈ။ မိူဝ်ႈပၢၼ်သပ်ႉပၺ်ႇၺုၸဝ်ႈ ယင်းတိုၵ်ႉမီးတူဝ်တွၼ်းယူႇၼၼ်ႉ မိူၼ်ၼင်ႇ တိဝိရ လိုဝ်ႇသီႇၼၼ်ႉ ၵေႃႈလႆႈဢၽိၺ်ႇၺၢၼ်ႇ လႆႈသမဝတ်ႉၼၼ်ႉ ဢၽိၺ်ႇၺၢၼ်ႇပႅတ်ႇ သမဝတ်ႉႁႃႈၼၼ်ႉ မၼ်းၵေႃႈၸၢင်ႈသမထလႄႈ တေႃႇထိုင်ပေႃးဢမ်ႇထူၺ်ႈၸႂ်ဢႃႈ။ ၼင်ၸုမ်ပူၵ်ႇၵေႃႈဢွၵ်ႇႁူဝ်ဢႃႈ၊ ၶႂ်ႈဝိၼ်ၵေႃႈဝိၼ်လႆႈ၊ ၶႂ်ႈလမ်းလိၼ်ၵေႃႈလမ်းလႆႈ၊ ႁူႉထိုင်ၸၢတ်ႈတၢင်းလင်ပူၼ်ႉမႃး ဢၢၼ်ႇႁူဝ်ႁဵင်ၸၢတ်ႈ၊ ႁူႉလႆႈထိုင်တၢင်းၼႃႈ ဢၢၼ်ႇႁူဝ်ႁဵင်ၸၢတ်ႈ၊ ႁူႉထိုင်ဝႃႈ ၽြႃးပုတ်ႉထၸဝ်ႈႁဝ်းၼႆႉ တေပဵၼ်သပ်ႉပၺ်ႇၺုမိူဝ်ႈလႂ် တေလႆႈတတ်းသရုမိူဝ်ႈလႂ်၊ ၵူၺ်းၵႃႈ သမ်ႉတေလႆႈတတ်းသရုထမ်းဢၼ်လႂ်ဢမ်ႇႁူႉ။ မၼ်းၵတ်ႉၶႅၼ်ႇထိုင်တၢၼ်ႇၼၼ်ႉၼႃႇ။ ထိုင်တီႈတၢႆမႃးယဝ်ႉ မၼ်းၵေႃႈပဵၼ်ဢၼ်မိူဝ်ႈႁူဝ်လူႇဝႃႈ တေပဵၼ်သပ်ႉပၺ်ႇၺုၸဝ်ႈ ပေႃႇၵိူတ်ႇၶိုၼ်ႈပဵၼ်မႃး လုၵ်ႈဢွၼ်ႇၵေႃႉၼႆႉၼႆႉ သိတ်ႉထတ်ႉထၵေႃႉၼႆႉၼႆႉ ၸူမ်းမႄးလႄႈၶူဝ် ၵမ်းၼႆႉ ထၢင်ႇၵမ်းသမ်ႉႁႆႈ ၸူမ်းၼႆႉၵေႃႈ ပိူဝ်ႈဝႃႈ လႆႈမႃးထွမ်ႇၺႃး ၽူႈတီႈပဵၼ်ၽြႃးပုတ်ႉထၸဝ်ႈ တတ်းသရုတၢင်းၼႃႈၼႆႉ ၼႂ်းဢၼႃႇၵတ်ႈတၢင်းၼႃႈၼႆႉ။ ၵူၺ်းၵႃႈ ဢၼ်တီႈမၼ်းႁႆႈၼၼ်ႉ ႁႆႈၵေႃႈ ပိူဝ်ႈဝႃႈ ပေႃးမၼ်းတတ်းသရု ၽြႃးသပ်ႉပၺ်ႇၺုမႃးယဝ်ႉ ၵဝ်ၵေႃႈတေဢမ်ႇလႆႈထွမ်ႇဢႃႈ။ ပႆယူႇၸၼ်ႉတီႈမိူင်းၽွမ်ႉပုၼ်ႉ ႁွတ်ႈထိုင်တီႈၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ ဢႃႇယုမီးယူႇ 84,000 ၵပ်းၼၼ်ႉ ၵေႃႈပိူဝ်ႈဝႃႈ ၽြႃးပုတ်ႉထၸဝ်ႈႁဝ်း ပႆတေႇသၼႃႇၵေႃႈ ဢမ်ႇၸၢင်ႈတဵမ်ၼႄသင်ဢႃႈ၊ ၵေႃႈပိူဝ်ႈမၼ်းမီးသင်ဢဝ်ၼႃႇ။ ၵေႃႈပဵၼ်မဵဝ်းမၢၵ်ႇႁိၼ်ၵေႃႈ ပဵၼ်မၢၵ်ႇႁိၼ်ၸိူင်ႉၼၼ်ၼႃႇ၊ မဵဝ်းႁိင်ႈႁွႆၵေႃႈ ပဵၼ်ႁိင်ႈႁွႆၸိူင်ႉၼၼ်ၼႃႇ၊ မၼ်းမီးၼမ်ႉမီးတူဝ်ၼၼ်ႉၼႃႇ။ ၼႂ်းၶၼ်ႇထႃႇတင်းႁႃႈၼႆႉ မၼ်းႁၢႆပႆသေဢၼ်ၼႆႉ ၵိုတ်းဢၼ်လဵဝ်ၼၼ်ႉၼႃႇ။ ဢၼ်ၼၼ်ႉၵေႃႈ သုမ်းဢဝ်ၼႃႇ၊ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လူး။ မိူၼ်ၼင်ႇ ဢႃႇရရႃႇ လလႃႇဝတ်ႉၼၼ်ႉၼႃႇ၊ ဢုတၵလႃႇဝတ်ႉၼၼ်ႉ ၼႆႉၵေႃႈ ပဵၼ်ရသီၼင်ႇၵဝ်ႇဢႃႈ၊ ယၢမ်ႈပဵၼ်သြႃႇၶွင်ၽြႃးပုတ်ႉထၸဝ်ႈႁဝ်းမႃး။ ဢၼ်ၼႆႉၵေႃႈ ဢွင်ႇသမထၼၼ်ႉၵေႃႈ ၵေႃႉၼိုင်ႈၼႆႉ ဢႃႇယုမီးယူႇ 42,000 ၵပ်း၊ ၵေႃႉၼိုင်ႈသမ်ႉ မီးဢႃႇယုယူႇ 22,000 ၵပ်း။ ဢၼ်ၼႆႉ ၶဝ်ၵေႃႈ ၶဝ်ႈပႆယူႇတီႈဢရူႇပၽုမ်ႇၼႆႉသင် ပႆၶဝ်ႈယူႇတီႈၸၼ်ႉ ၼေႇသၺ်ႇၺႃႇ ၼႃႇသၺ်ႇၺႃႇတၼၼႆႉသင် ၸိူင်ႉၼၼ်။ ဢၼ်ၼၼ်ႉၵေႃႈ လႆႈသမထၵေႃႈ ဢမ်ႇၸၢင်ႈဝႆႉဝၢင်းၸႂ်လႆႈဝႃႈ၊ ပုတ်ႉထၸဝ်ႈၵေႃႈ ယင်းဢမ်ႇၸၢင်ႈပႆပူတ်ႇလႄႈ ပႆတေႇသၼႃႇ ႁႂ်ႈၶဝ်ပူၼ်ႉတုၵ်ႉၶလႆႈ။ ဢၼ်ၼႆႉ ႁဝ်းဝႃႈ တီႈပိုင်ႈဢိင်ၼိူဝ်သမထၼႆႉၵေႃႈ မၼ်းပဵၼ်တီႈဢၼ်ၵတ်းယဵၼ်လႆႈဝႃႈ။ ၼႂ်းသမထႁဝ်း ဢၼ်တီႈႁဝ်းယူႇၸွမ်းဝတ်ႉၸွမ်းဝႃး တဵၼ်းႁဝ်းတူၵ်းမၢၵ်ႇတူၵ်းၼမ်ႉ ႁဝ်းဝႆႈၽြႃးပုတ်ႉထၸဝ်ႈၼၼ်ႉ မၢင်ပွၵ်ႈႁဝ်းၵေႃႈ ပေႃးလူင်လူင်လိုမ်းလိုမ်းဢႃႈ တူၵ်းမၢၵ်ႇၼမ်ႉလႄႈသင် ဝႆႈၽြႃးပုတ်ႉထၸဝ်ႈလႄႈသင် ပေႃးဝႃႈသတိႁဝ်းလုတ်ႇပႆၼႆႉ ႁဝ်းပေႃးၶၢမ်ႈပႆဢဝ်ၼႃႇ မၢင်ပွၵ်ႈ ပေႃးႁဝ်းဢမ်ႇတင်ႈၸႂ်တူၺ်းလီလီၵေႃႈ သမထပဵၼ်သင်ၵေႃႈ ႁဝ်းဢမ်ႇႁူႉလူး။ ၸင်ႇဝႃႈ ယႃႇပေပိုင်ႈ မၼ်းပဵၼ်တီႈပိုင်ႈလႆႈတႄႉဝႃႈ။ ဢၼ်တီႈပိုင်ႈလႆႈတႄႉၼႆႉ ပဵၼ်သင်ၼႆ ပဵၼ်ဝိပသ်သၼႃႇဝႃႈ ပဵၼ်ႁဝ်းမႃးပိၸႃႇရၼႃႇလူတီႈရၢင်ႇၵၢႆတူဝ်တူၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢၼ်ၼႆႉတီႈပိုင်ႈလႆႈဝႃႈ။ လိူဝ်သေၼၼ်ႉၼႆႉ ယႃႇပေမေႃဝႆႉဝၢင်းၸႂ် တေႃႈဝႃႈ ႁဝ်းမီးတႃႇၼလီ ႁဝ်းမီးသိၼ်သီႇလၶႅမ်ႉဢေႃႈ ႁဝ်းမီးသမထ ႁဝ်းၼွၼ်းဝတ်ႉၼွၼ်းဝႃးမႃးသေႇသေႇ တလွတ်ႇဝေးလႃးယဝ်ႉ ယႃႇပေပဵၼ်တီႈဢၼ်ယဝ်ႉၵၢၼ် တေႃႈဝႃႈ ပေႃးႁဝ်းဢမ်ႇပႆႇၸိမ်တူၺ်းဝိပသ်သၼႃႇၼႆႉၼႆႉ ႁဝ်းဢမ်ႇပႆႇႁူႉတူဝ်ႁဝ်း တေႃႈဢၼ်ဝႃႈၼၼ်ႉ လွင်ႈတၢင်းၵိူတ်ႇတၢင်းထဝ်ႈ လွင်ႈတၢင်းပဵၼ် လွင်ႈတၢင်းတၢႆၼႆႉ မၼ်းပဵၼ်တုၵ်ႉၶ။ ႁဵတ်ႇတီႈဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင် ပဵၼ်တူဝ်သမုတယသၸ်ႉၸႃႇ။ ၼႂ်းသမုတယသၸ်ႉၸႃႇၼၼ်ႉ သမ်ႉပဵၼ်သင် ပဵၼ်တၼ်ႁႃၼၼ်ႉၼႃႇ ပဵၼ်လေႃးၽ တေႃးသ မေႃးႁ မႃႇၼ တိတ်ႉထိ။ သမ်ႉတေလႆႈႁဵတ်းႁိုဝ်လႄႈဢဝ်ဢွၵ်ႇ တေလႆႈႁႃလၢႆးၸိူင်ႉႁိုဝ် ဢၼ်ၼႆႉႁဝ်းလူဝ်ႇႁူႉဝႃႈၼႆ။ ဢၼ်လႂ်ႁဝ်းမႃးၸဵပ်း မႃးၵွၼ်ႇ မႃးၶိုၼ်ႈ မႃးမိူၺ်ႈ မႃးၵႅၼ်ႇၼႆႉ ပဵၼ်တုၵ်ႉၶသၸ်ႉၸႃႇဝႃႈ။ တုၵ်ႉၶတႄႉ မၼ်းမီးတႄႉဝႃႈ။ သမုတယသၸ်ႉၸႃႇၼၼ်ႉ တၢင်းႁၼ်ၽိတ်းႁဝ်းၼၼ်ႉ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းဢႃႈ။ ဢၼ်ၼႆႉပဵၼ်တူဝ်သမုတယသၸ်ႉၸႃႇဝႃႈ။ ၵွပ်ႈပိူဝ်ႈမီးႁူဝ်ၵေႃႈမီးၸဵပ်းဢႃႈ မီးၶႃၵေႃႈမီးၸဵပ်းဢႃႈ မီးမိုဝ်းၵေႃႈမီးၸဵပ်းဢႃႈ မီးတူဝ်ၵေႃႈမီးၸဵပ်းဢႃႈ။ ၵမ်းၼႆႉ တေလႆႈဢဝ်မၵ်ႉၵသၸ်ႉၸႃႇၼၼ်ႉၵွၵ်းဢွၵ်ႇဝႃႈ။ မၵ်ႉၵသၸ်ႉၸႃႇၼၼ်ႉပဵၼ်သင်ၼႆ ပဵၼ်ဢၼတ်ႉတႃႇဝႃႈ။ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းဢမ်ႇမီး မၼ်းပဵၼ်ဢၼတ်ႉတႃႇ။ ၶိုဝ်းလႆႈဢဝ်ၼႆႉဢွၵ်ႇဝႃႈ။ ရူႇပၶၼ်ႇထႃႇ ဢၼတ်ႉတႃႇ တူဝ်ၼႆႉၵေႃႈ ဢမ်ႇၸႂ်ႈႁဝ်း ပဵၼ်ဢၼတ်ႉတႃႇ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၸႂ်ၼႆႉၵေႃႈ ဢမ်ႇၸႂ်ႈႁဝ်း ပဵၼ်ဢၼတ်ႉတႃႇၼႃႇ။ ၸဵပ်းၼႆႉၵေႃႈ ဢမ်ႇၸႂ်ႈႁဝ်း ပဵၼ်ဢၼတ်ႉတႃႇၼႃႇ။ ၸဵပ်းၼၼ်ႉ ပွင်ႇဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼႃႇ။ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ သၺ်ႇၺႃႇၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇၼႃႇ။ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ သင်ႇၶႃႇရၼႆႉၵေႃႈ ဢမ်ႇမၼ်ႈတဵင်ႈ ႁူႉၵႂၢမ်းလဵင်ႉပႆမႃးၼၼ်ႉၼႃႇ။ ၸင်ႇဝႃႈ ဢၼိၸ်ႉၸင်ႇ ဢမ်ႇမၼ်ႈတဵင်ႈ တုၵ်ႉၶ ယၢပ်ႇၶၢၼ်ၸႂ်ၶၼၢတ်ႇၼၼ်ႉၼႃႇ။ ဢၼတ်ႉတႃႇ ဝၢင်းၶပ်ႉဢမ်ႇလႆႈ ဢမ်ႇၸႂ်ႈတူဝ်ၵူ ဢမ်ႇၸႂ်ႈၸႂ်ၵူ ဢမ်ႇၸႂ်ႈၸဵပ်းၵူၼၼ်ႉၼႃႇ။ ၶၼ်ႇထႃႇတင်းႁႃႈၼႆႉ ၵူဢမ်ႇယိုတ်းယပ်းၵပ်းမၼ်းလႆႈၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းယိုတ်းယပ်းၵပ်းမၼ်း ၶၼ်ႇထႃႇတင်းႁႃႈပိူင်ၼႆႉ ပဵၼ်တူဝ်သမုတယသၸ်ႉၸႃႇဝႃႈ။ ဢၼ်ႁဝ်းမေႃပွႆႇၽႃႈဝၢင်းလႆႈ ၶၼ်ႇထႃႇတင်းႁႃႈ ၼႂ်းရုပ်ႈၼၢမ်းၼႆႉ ၼႂ်းတူဝ် ၼႂ်းၸႂ် ၼႂ်းၸဵပ်းၼႆႉ ႁွင်ႉဝႃႈ မၵ်ႉၵသၸ်ႉၸႃႇဝႃႈ။ တူဝ်ၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇ၊ ၸႂ်ၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇ။ ပေႃးသၼ်ၼႆ ထိုင်ဝႃႈ ဢမ်ႇၸႂ်ႈႁဝ်းဝႃႈ။ ႁူဝ်ႁဝ်းဢမ်ႇမီးၸဵပ်း ၶႃၵေႃႈဢမ်ႇမီးဝႃႈ၊ ဢႅဝ်ၵေႃႈဢမ်ႇမီး၊ တွင်ႉၵေႃႈဢမ်ႇမီးဝႃႈ။ ပေႃးဝႃႈမၼ်းမီးတႄႉ ယႃႇပေမၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈဝႃႈ။ ပေႃးဝႃႈမၼ်းမီးတႄႉ မၼ်းထဝ်ႈ မၼ်းပဵၼ်ယူႇၵူႈဝၼ်းဝႃႈ။ ၸင်ႇဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇၼၼ်ႉၼႃႇ။ ပေႃးမႃးၸဵၼ်းၸႃးတူၺ်း လွင်ႈၸႂ်ၼႆႉၵေႃႈ ၸႂ်ၼႆႉ မၼ်းပိဝ်ပႆတၢင်းလင်ၼႆႉ ပိဝ်ပႆတၢင်းၼႃႈ ၵမ်းၵေႃႈ ယူႇတဵတ်ႈတဵတ်ႈယဵၼ်ယဵၼ်ၼႆႉ ၵမ်းၵေႃႈ ယဝ်ႉၵေႃႈ ပိဝ်ပႆၵႃႈဝႃႈၵႃႈပဵၼ် ႁဝ်းတေပႆထိင်းၸီႉသင်မၼ်းၵေႃႈ ဢမ်ႇလႆႈ ၸင်ႇဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇၼၼ်ႉၼႃႇ။ ထိုင်တီႈမၼ်းပဵၼ်ၸိူင်ႉၼၼ်မႃးယဝ်ႉ ၵမ်းၵေႃႈၸဵပ်း ၵမ်းၵေႃႈသႅပ်ႇ။ ၸဵပ်းၼႆႉ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ မၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇ မၼ်းတူင်ႉၼၼ်ႉၼႃႇ။ ၸဵပ်းၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇၼၼ်ႉၼႃႇ။ ၵႅၼ်ႇၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇ။ သႅပ်ႇၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇ။ တူင်ႉတွတ်ႇၼဵတ်းသၢၼ်း တူင်ႉတွတ်ႇၼဵတ်းသၢၼ်းၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇၼၼ်ႉၼႃႇ။ ဢၼ်ၼၵ်းၼၵ်းၶႅင်ၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇ။ ဢၼ်မႆႈၵတ်းၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇၼၼ်ႉၼႃႇ။ ဢၼ်ၼၵ်း ဢၼ်ၶႅင် ဢၼ်ဝဝ်းယူႇၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇ။ ဢၼ်ၸပ်း ဢၼ်ၸိုဝ်ႈ မၼ်းယွႆႉယူႇ ဢၼ်ၵိူတ်ႇ ဢၼ်လပ်းယူႇၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတႃႇၼၼ်ႉၼႃႇ။ ဢၼ်ဢမ်ႇၸႂ်ႈႁဝ်းၼၼ်ႉၼႃႇ ပွင်ႇဝႃႈ သမ်ႇမႃႇတိတ်ႉထိဝႃႈ။ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇဝႃႈ။ ႁၼ်ၸွပ်ႇဝႃႈ ႁၼ်ဝႃႈ ဢမ်ႇမီးတူဝ်တူၼ်ၶွင်ႁဝ်းဝႃႈ။ ပိၸႃႇရၼႃႇၸွပ်ႇဝႃႈ တူဝ်တူၼ်ၶွင်ႁဝ်းၼႆႉ ဝၢင်းၶပ်ႉဢမ်ႇလႆႈဝႃႈ ပဵၼ်ဢၼတ်ႉတႃႇဝႃႈ။ ၸင်ႇဝႃႈ သဵၼ်ႈတၢင်းဢရိယမၵ်ႉၵ ပႅတ်ႇၽၵၢၼ်ၼၼ်ႉ သမ်ႇမႃႇတိတ်ႉထိ ၵႂၢမ်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ ၵႂၢမ်းပိၸႃႇရၼႃႇၸွပ်ႇ၊ သမ်ႇမႃႇဝႃႇၸႃႇ ဝႃႇၸႃႇၸွပ်ႇ၊ သမ်ႇမႃႇၵမ်ႇမၼ်ႇတႃႇ ၵၢၼ်ငၢၼ်းၸွပ်ႇ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉၸီးဝိတ်ႉၸွပ်ႇဝႃႈ၊ သမ်ႇမႃႇဝႃႇယႃႇမ ၵႂၢမ်းပဵၼ်ၸွပ်ႇ၊ သမ်ႇမႃႇသတိ ၵႂၢမ်းရၼိုၵ်ႉၸွပ်ႇ၊ သမ်ႇမႃႇသမႃႇထိ ၵၢၼ်တင်ႈမၼ်ႈၸွပ်ႇဝႃႈ။ တေလႆႈယူႇၵၢၼ်ၸွပ်ႇ ၸွပ်ႇၸွမ်းၼမ်ႉၸွမ်းထမ်း ၸွပ်ႇၸွမ်းပၺ်ႇၺႃႇ သိၼ် သမႃႇထိဝႃႈ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ဢမ်ႇၸွပ်ႇၼႆႉ မိတ်ႉသႃႇတိတ်ႉထိ ဢမ်ႇႁၼ် တၢင်းႁၼ်ဢမ်ႇၸွပ်ႇ၊ မိတ်ႉသႃႇသင်ႇၵပ်ႉပ ပိၸႃႇရၼႃႇဢမ်ႇၸွပ်ႇ၊ မိတ်ႉသႃႇဝႃႇၸႃႇ ဝႃႇၸႃႇဢမ်ႇၸွပ်ႇၼႆႉ၊ မိတ်ႉသႃႇၵမ်ႇမၼ်ႇတ ၵၢၼ်ဢမ်ႇၸွပ်ႇ၊ မိတ်ႉသႃႇဢႃႇၸီႇဝ ၵၢၼ်လဵင်ႉၸီးဝိတ်ႉဢမ်ႇၸွပ်ႇ၊ မိတ်ႉသႃႇဝႃႇယႃႇမ ၵႂၢမ်းပဵၼ်ဢမ်ႇၸွပ်ႇ၊ မိတ်ႉသႃႇသတိ ၵႂၢမ်းရၼိုၵ်ႉဢမ်ႇၸွပ်ႇ၊ မိတ်ႉသႃႇသမႃႇထိ ၵၢၼ်တင်ႈမၼ်းဝဝ်ႇၸွပ်ႇဢႃႈ ဢၼ်ဝဝ်ႇၸွပ်ႇလႄႈၸွပ်ႇ မၼ်းမီးသွင်တူဝ်ၵၼ်ၼႃႇ။ မိတ်ႉသႃႇၼႆႉ ပွင်ႇဝႃႈ မၼ်းၽိတ်းဝႃႈ၊ သမ်ႇမႃႇၼႆႉ ပွင်ႇဝႃႈ ပဵၼ်ဢၼ်တႄႉဝႃႈ ပဵၼ်ဢၼ်ၸွပ်ႇဝႃႈ။ ဢၼ်ၸွပ်ႇၼၼ်ႉၼႆႉၵေႃႈ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ မၼ်းပဵၼ်ဢၼတ်ႉတႃႇ မၼ်းဢမ်ႇၸႂ်ႈတူဝ်တူၼ်ၶွင်ႁဝ်း။ မိူၼ်ႁဝ်းမႃးပိၸႃႇရၼႃႇ လူတီႈရၢင်ႇၵၢႆၼႆႉ ႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းႁဵတ်းၼၼ်ႉၼႃႇ။ ပေႃးမၼ်းၸဵပ်းၵွၼ်ႇၶိုၼ်ႈ မိူၺ်ႈၵႅၼ်ႇမႃးတီႈတူဝ်ၵေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈလဝ်ႈ ဢၼတ်ႉတႃႇ။ ပေႃးမၼ်းမႃးတီႈၸႂ်ၼႆႉၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈလဝ်ႈ ဢၼတ်ႉတႃႇ။ ပေႃးမၼ်းမႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈလဝ်ႈ ဢၼတ်ႉတႃႇ။ ၵေႃႈပဵၼ်ၸိူင်ႉၼႆတိၵ်းတိၵ်းၵၼ်ၼႃႇ ၼႂ်းၵၢၼ်ဝႆႉဝၢင်းၸႂ်။ ထႃႈဢမ်ႇၸႂ်ႈတူဝ်လဝ်ႈ သမ်ႉပဵၼ်သင်ၼၼ်ႉၼႃႇ ရူႇပၶၼ်ႇထႃႇၼၼ်ႉၼႃႇ ဢၼတ်ႉတႃႇၼၼ်ႉၼႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ရူပ်ႈထၢတ်ႈဝႃႈၼႃႇ၊ မၼ်းပဵၼ်ရူပ်ႈထၢတ်ႈၼႃႇ။ ၼႂ်းသၽႃႇဝရူပ်ႈထၢတ်ႈၼၼ်ႉ မၼ်းၵိူတ်ႇၵိူတ်ႇလပ်းလပ်း ပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းဝႃႈ။ တူဝ်ဢၼ်ဝႃႈၼႆႉ မၼ်းမီးတႄႉဝႃႈ ပေႃးတူၺ်းၶဝ်ႈပႆ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ဢၼ်ႁွင်ႉဝႃႈ ပဵၼ်ရူပထၢတ်ႈဝႃႈ။ ၸႂ်ႁဝ်းဢၼ်မီးၼႆႉ သမ်ႉပဵၼ်သင်၊ ပဵၼ်ၼႃႇမထၢတ်ႈဝႃႈ။ ၼႃႇမထၢတ်ႈ သမ်ႉပဵၼ်ႁိုဝ်ၼႆ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆႇၼၼ်ႉ ပဵၼ်ထၢတ်ႈလူမ်းဝႃႈ။ ဢၼ်မႆႈ ဢၼ်ၵတ်း ဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆးဝႃႈ။ ဢၼ်ၼၵ်းဝဝ် ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်ဝႃႈ။ ဢၼ်ၸပ်းယၢႆႈ ၸိုမ်းယွတ်ႈ ၵိူတ်ႇလပ်းၼၼ်ႉ ပဵၼ်ထၢတ်ႈၼမ်ႉ ပဵၼ်ၼႃႇမထၢတ်ႈဝႃႈၼၼ်။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ၸဵပ်း ၵဝ်ၼႆႉ မီးၸဵပ်းၼႆႉ မီးဝႃႈ။ ဢၼ်ၸဵပ်းမီး သမ်ႉပဵၼ်သင်၊ ဝေႇတၼႃႇထၢတ်ႈဝႃႈ။ မၼ်းပဵၼ်ႁႅင်းၶွင်ဝေႇတၼႃႇဝႃႈ။ ပိုင်ႈဢိင်ၼိူဝ်သေ ရူပ်ႈထၢတ်ႈ ၼၢမ်းထၢတ်ႈၼႆႉ မၼ်းၸင်ႇတေၵိူတ်ႇပဵၼ်ဝေႇတၼႃႇထၢတ်ႈမႃးဝႃႈ။ ဢၼ်မေႃဝႆႉဝၢင်းၸႂ် တင်းမူတ်းတင်းသဵင်ႈ ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းလႆႈၼႆႉ ပဵၼ်ႁွင်ႉသင်၊ ပဵၼ်ထမ်ႇမထၢတ်ႈဝႃႈ။ ထမ်ႇမၼၼ်ႉ ပွင်ႇဢၼတ်ႉတၼႃႇ၊ ထၢတ်ႈၶွင်ဢၼတ်ႉတဝႃႈ။ ႁူႉဝႃႈမၼ်းပဵၼ်ဢၼတ်ႉတၼၼ်ႉၼႃႇ။ တူဝ်ၼႆႉ ဢမ်ႇၸႂ်ႈလဝ် ပဵၼ်ဢၼတ်ႉတ၊ ၸႂ်ၼႆႉ ဢမ်ႇၸႂ်ႈလဝ် ပဵၼ်ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈလဝ် ပဵၼ်ဢၼတ်ႉတၼၼ်ႉ ပိူၼ်ႈႁွင်ႉပဵၼ်ထမ်ႇမထၢတ်ႈဝႃႈၼၼ်။ ၵေႃႈႁဝ်းႁဵတ်းၸိူင်ႉၼႆၵေႃႈ ပွင်ႇဝႃႈ သတိဢၼ်ႁဝ်းဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉၼႃႇ ႁဝ်းတေလႆႈယိၼ်းၸိူင်ႉၼႆၵၼ်ၼႃႇၼေႃႈ။ တြႃးၼႆႉၵေႃႈ ပဵၼ်ထမ်ႇၼၼ်ႉၼႃႇ၊ ႁဝ်းမႃးႁဵတ်းပတိပတ်ႉထမ်ႇၼၼ်ႉၼႃႇ ပေႃးပွင်ႇၵႂၢမ်းၶိုၼ်း ပတိပတ်ႉၵမ်ႇမထၢၼ်း ပတိပတ်ႉႁႃထမ်ႇၼၼ်ႉၼႃႇ။ ႁႃထမ်ႇၼႆႉ ႁႃသင်ၼႆႉ ႁႃဢၼတ်ႉတၼၼ်ႉၼႃႇ ထမ်ႇၼၼ်ႉ။ တြႃးၼႆႉၵေႃႈ ပဵၼ်ဢၼတ်ႉတၼၼ်ႉၼႃႇ။ ပေႃးၵႂၢမ်းတႆးႁွင်ႉဝႃႈ တြႃးၼၼ်ႉၼႃႇ၊ မၢၼ်ႈၵေႃႈႁွင်ႉ တယႃးၼၼ်ႉၼႃႇ။ တယႃး တြႃးၼႆႉၵေႃႈ ပဵၼ်ဢၼတ်ႉတတူဝ်လဵဝ်ၼၼ်ႉၼႃႇ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းပိၸႃႇရၼႃႇတူၺ်းလူ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ထမ်ႇမီးၼႆႉၵေႃႈ ႁႂ်ႈႁဝ်းပေႃးႁၼ် ႁၼ်တုၵ်ႉၶ။ ထမ်ႇၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်ႇမီးၼႆႉ ႁဝ်းပေႃးႁၼ် ႁၼ်ၸဵပ်း။ ထမ်ႇၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇတုၵ်ႉၶ ႁဵတ်ႇၸဵပ်း ပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ် ၼႆႉပဵၼ်ႁဵတ်ႇၸဵပ်း။ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မၼ်းပဵၼ်ဢၼတ်ႉတ။ ထမ်ႇမီးႁၼ် ထမ်ႇၸႂ်ႈႁူႉ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉပိၸႃႇရၼႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉပိၸႃႇရၼႃႇၼၼ်ႉ ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဝဝ်ႇတူင်ႉ ဝဝ်ႇၼိုင် ဝဝ်ႇၶၢႆႉ ဝဝ်ႇယၢႆႈ ဝဝ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပေပၼ်ယွမ်းၵၢၼ်ႇ။ ဝႆႉၸႂ်ႁတ်းႁတ်းႁၢၼ်ၼႆလႄႈ သိုပ်ႇၵၢၼ်သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇၼႆႉ ႁၼ်သင်ၼႆႉ ႁၼ်ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်းၸိုမ်း ယွတ်ႇယွတ်ႇ ၵိူတ်ႇၵိူတ်ႇ လပ်းလပ်း ပဵၼ်လူႉ ႁွင်ႉဝႃႈ ႁၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇၼၼ်ႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း မၼ်းၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ မႆႈ ၵတ်း ဢုၼ်ႇ ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ဢၼ်ၼၵ်းဝဝ် ဢၼ်ဢွၼ်ႇၶႅင်ၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ် မၼ်းၸႂ်ႈၵဝ် ဢၼတ်ႉတႃႇ။ ဢၼ်ပဵၼ် ဢၼ်လူႉ ဢၼ်ၵိူတ်ႇ ဢၼ်လပ်း ဢၼ်ၸပ်း ဢၼ်ယၢႆႈယူႇၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ၼႆႉၵေႃႈ ဢဝ်ထၢတ်ႈလိၼ် ထၢတ်ႈၾႆး ထၢတ်ႈၼမ်ႉ ထၢတ်ႈလူမ်းၼႆႉလႄႈ ၵႄႈပႆဢွၼ်တၢင်း မိူဝ်ႈႁဝ်းသိုပ်ႇၶၢဝ်းတၢင်း ယၢပ်ႇၽိုတ်ႇဝႆႉၼႆႉၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ၵႄႈလိတ်ႈပႆ။ မၢင်ပွၵ်ႈႁဝ်းယၢင်ႈပႆၶၢဝ်းတၢင်း မၼ်းတူၵ်းလွၵ်းတူၵ်းဢုင် မီးသဵၼ်ႈမီးၼၢမ် ပဵၼ်သဵၼ်ႈတၢင်းယၢပ်ႇၼႆႉၵေႃႈ ႁဝ်းၵေႃႈဢဝ်ထၢတ်ႈလိၼ်ၼမ်ႉလူမ်းၾႆးလႄႈ ၵႄႈပႆ။ ပေႃးဝႃႈမၼ်းပႆလႆႈငၢႆႈငၢႆႈလွမ်လွမ်ယဝ်ႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇဝၢင်းထၢတ်ႈလိၼ်ၼမ်ႉလူမ်းၾႆးလႄႈ သမ်ႉၶိုၼ်းႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ပႆတိၵ်းတိၵ်း။ ၼိုင်ႈမႃးၼႆႉၵေႃႈ ယႃႇပေၵူဝ်ၼႆႉ ၸဵပ်းမႃးၵႃႈႁိုဝ်ၵေႃႈယဝ်ႉ ႁႂ်ႈႁဝ်းမေႃႁူမ်ၸွမ်း ႁႂ်ႈႁဝ်းမေႃယိၼ်းလီတွၼ်ႈႁပ်ႉၸဵပ်းၼၼ်ႉၼႃႇ။ ယႃႇပေၵူဝ်မၼ်း ယိၼ်းလီတွၼ်ႈႁပ်ႉဝႆႉလႄႈ ဝၢင်းပဵၼ်ဢၼတ်ႉတလႆႈ။ သွင်မႃးၵေႃႈ ယႃႇပေၵၢၼ်ႉတိူဝ်ႉ ၵွပ်ႈပိူဝ်ႈဝႃႈ ဝေႇလႃႇၶၢဝ်းယၢမ်းမၼ်းၵေႃႈ ဢမ်ႇပႆႇထိုင်တိူဝ်ႉ။ သၢမ်ၼႆႉၵေႃႈ ယႃႇပေၶၢၼ်ႉၸဵၼ်ႇၸႃႇ ယႃႇပေၶၢၼ်ႉပိၸႃႇရၼႃႇ ယႃႇပေၶၢၼ်ႉဝူၼ်ႉ ၵွပ်ႈပိူဝ်ႈၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေႁၼ်လႄႈ တေၸဵၼ်ႇၸႃႇ တၢင်းႁၼ်ၸွပ်ႇလႄႈ တၢင်းပိၸႃႇရၼႃႇၸွပ်ႇ တေလႆႈဢဝ်ပၺ်ႇၺႃႇဝူၼ်ႉ ၸဵၼ်ႇၸႃႇပႆၸွမ်း ၵေႃႈယႃႇပေၶၢၼ်ႉ ယႃႇပေလိုမ်းၼႆႉ ဢၼ်ႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ မၼ်းႁဵတ်းၵၢၼ်တႃႇႁဝ်းၵူၺ်းၼႆႉ ဢမ်ႇၸႂ်ႈဝႃႈႁဵတ်းတႃႇပိူၼ်ႈ ႁဝ်းႁဵတ်းၵေႃႈႁဝ်းလႆႈ ပိူၼ်ႈႁဵတ်းၵေႃႈပိူၼ်ႈလႆႈ ပိူၼ်ႈၵိၼ်ၵေႃႈပိူၼ်ႈဢိမ်ႇ ႁဝ်းၵိၼ်ၵေႃႈႁဝ်းဢိမ်ႇ မၼ်းဢမ်ႇၸႂ်ႈတႃႇၽႂ်။ သီႇမႃးၼႆႉ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်း ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းလင် ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းၼႃႈ ႁႂ်ႈႁဝ်းတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ႁဝ်းႁဵတ်းၵၢၼ်ဢၼ်လႂ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ ႁဝ်းႁဵတ်းၵၢၼ်မိူဝ်ႈလဵဝ် မၼ်းပဵၼ်ၵၢၼ်သုၼ်ႇတူဝ်ႁဝ်း ၵၢၼ်ဝိပသ်သၼႃႇၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဝိပသ်သၼႃႇ ႁႂ်ႈမၼ်းယူႇၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ယႃႇပေၵုမ်ႇၵႂႃႇၸဵၼ်ႇၸႃႇတၢင်းလင်တၢင်းၼႃႈတိၵ်းတိၵ်း။ ႁႂ်ႈႁဝ်းတိုၼ်ႇယူႇပၸ်ႉၸုပၼ်ႇ တီႈဢၼ်မၼ်းမီးယူႇ ပဵၼ်ယူႇ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတႃႇ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ မီးယူႇတုၵ်ႉၶၼႆႉ ဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်ၼႆလႄႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ပႆတၢင်းၼႃႈထႅင်ႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈပႆႁူႉၸၵ်း တီႈဢတ်ႉတပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉသင် ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင်သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေၸႃႇၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမူၼ်း ႁႂ်ႈလႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁႂ်ႈၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမူၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႈၵၢၼ်ၼိုင်ႈ ၽူႈၶႃႈတင်းလၢႆမူၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝရႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်းမႃးလၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶႃႇၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼိ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽႃႇၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပၸ်ႉၸႃႇ ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိၸ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိၸ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိၸ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပ္ပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu suṇantu bhonto ye devā asmiṃ ṭhāne adhigatā dīghāyukā sadā hontu sabbasattānaṃ sukhī attānaṃ pariharantu. Mātā pitā sukhitā hontu dukkhā pamuñcantu. Sabbe ñātikā sukhitā hontu dukkhā pamuñcantu. Sabbe aññātikā sukhitā hontu dukkhā pamuñcantu. Sabbe pisā sabbe yakkhā sabbe petā sukhitā hontu dukkhā pamuñcantu. Sabbe nakkhattā sukhitā hontu dukkhā pamuñcantu. Sabbe devā sukhitā hontu dukkhā pamuñcantu. Sabbe ācariyupajjhāyā sukhitā hontu dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. သႃႇထု သႃႇ